မိူင်းၵူၼ်းၼႆႉ ပိူၼ်ႈၸိူင်ႉၼၼ် မိူင်းႁဝ်းၼႆႉ မၼ်းမီးၶႃႈလူး ၶဝ်ႈၼႂ်းဝဵင်းတိၵ်းတိၵ်းၼႃႇၼႃႇ။ ၸိူင်ႉၼႆၵေႃႈ ၼႂ်းဝၢၼ်ႈၼွၵ်ႈၼႃးပၢင်ႇႁဝ်း ၸိူင်ႉၼႆ ပၢႆးပိင်ႇၺႃႇမၼ်း တဵမ်ထူၼ်ႈၼႆႉ ၼႆ သဵၼ်ႈတၢင်းၵႂႃႇ သဵၼ်ႈတၢင်းပႆ မၼ်းယၢပ်ႇၼႃႇၼႆ ၼင်ႇႁိုဝ်တေလူတ်းပၼ်ႁႃပၼ်ၵူၼ်းမိူင်းႁဝ်းၵႂႃႇငၢႆႈ ၸႂ်ႉၶၢဝ်းယၢမ်း ယဝ်ႉၵေႃႈ ၸဵဝ်းႁွတ်ႈၸဵဝ်းထိုင်ၼၼ်ႉၼႆ မၼ်းလူဝ်ႇမီးသဵၼ်ႈတၢင်းဢၼ်သိုဝ်ႈ တႄႉတႄႉၼႆ သဵၼ်ႈတၢင်းမိူင်းႁဝ်းၼႆႉ တီႈလိၼ်ႁဝ်းၼႆႉ မၼ်းပႆႇမီးၵႃႈမီးၶၼ်ၼႃႇ။ တႄႉတႄႉမၼ်းၼႆႉ သဵၼ်ႈတၢင်းလူင်ႁဝ်းၼႆႉ ႁဵတ်းပၼ် ႁႂ်ႈမၼ်းမီးပဵၼ်ၽၢႆႇသွင်သဵၼ်ႈ သွင်သဵၼ်ႈ သဵၼ်ႈတၢင်းသီႇသဵၼ်ႈ ဢဝ်ငၢႆႈ လႅၼ်ႈလႆႈ ႁဝ်းၼႆႉ လတ်းသိုဝ်ႈလႆႈၵမ်းလဵဝ်ၼႃႇ။ တႄႉတႄႉ မိူင်းႁဝ်းၶႃႈၼႃႇ ၼႃႇ တီႈလိၼ်ႁဝ်းၼႆႉ မၼ်းတိုၵ်ႉၵိုတ်းၼမ်ၼႃႇလူးၶႃႈ။ ၵူၼ်းႁဝ်းၼႆႉ မၼ်းၶႃႈလူး ၵႂႃႇယူႇၵၼ်ပဵၼ်ယွမ် ပဵၼ်ယွမ် ပဵၼ်ယွမ်ၼႆ သဵၼ်ႈတၢင်းၼႆႉ လူဝ်ႇႁဵတ်းပၼ်ယႂ်ႇယႂ်ႇ တႄႉတႄႉမၼ်းၼႃႇ မီးၽႂ်မႃးႁဵတ်းၼႃႇ။ ယွၼ်ႉပိူဝ်ႈသင်ၼႆ ၵူၼ်းႁဝ်းၼႆႉ ဢမ်ႇလႆႈၶဝ်ႈယူႇၼႂ်းလူင်ပွင်ၸိုင်ႈဢႃႈ။ ၵမ်းၼႆႉ ပေႃးၵူၼ်းႁဝ်းၵႂႃႇယူႇၼႂ်းလူင်ပွင်ၸိုင်ႈ ႁဝ်းဢမ်ႇပွင်ႇၸႂ် ၵႂႃႇပၼ်ႁႅင်းမၢၼ်ႈၼႆ ၵႂႃႇပဵၼ်ၸႂ်မၢၼ်ႈၼႆ ၵူႈပွၵ်ႈၵူၼ်းမႃး ႁဝ်းဝူၼ်ႉၸိူင်ႉၼႆၶႃႈလူး ၼႃႇ။ ၵႂႃႇပၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်ၼေႃႈ။ ပေႃးဝႃႈၶႂ်ႈလႆႈလုၵ်ႈသိူဝ် လူဝ်ႇလႆႈၶဝ်ႈထမ်ႈသိူဝ်ၼႃႇ၊ ပေႃးၶႂ်ႈၵိၼ်ပႃ လူဝ်ႇလႆႈမေႃႁႃၼႃႇ၊ မၼ်းလူဝ်ႇဝူၼ်ႉၸိူင်ႉၼၼ်ၼေႃႈ။ ၵႂႃႇပၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈမၼ်းပဵၼ်တႆး ႁဝ်းယုၵ်ႉယွင်ႈမႃးတႄႉ ဢမ်ႇၸႂ်ႈ၊ တႆးၵေႃႈယဝ်ႉ မၢင်ၵေႃႉၼႆႉ ၼႃႇပၢႆးဝူၼ်ႉ ၼႃႇလိူဝ်မၢၼ်ႈထႅင်ႈၵၼ်ၶႃႈၼႃႇ။ ၵႂႃႇလိူၵ်ႈတင်ႈမႃးပဵၼ်တႅၼ်းၽွမ်ႉ ႁူႉလၢႆပၢၼ် ႁဵတ်းသင်သေမဵဝ်း ၵိၼ်ငိုၼ်းလိူၼ်ၼႆႉ လဵင်ႉလုၵ်ႈလဵင်ႉမေး ႁဵတ်းမႃး လုၵ်ႈၵေႃႈပၢႆႇမေႃလၢတ်ႈၵႂၢမ်းတႆးထႅင်ႈၼႆႉ။ ၸင်ႇဝႃႈ ဝၼ်းတၢင်းၼႃႈၼႆႉ တႆးလူဝ်ႇပွင်ႇၸႂ်ဝႃႈ ၵၢၼ်လိူၵ်ႈတင်ႈၼၼ်ႉ ၽႂ် ပေႃးဢၢၼ်းၶဝ်ႈလိူၵ်ႈတင်ႈၼၼ်ႉ လူဝ်ႇလိူၵ်ႈၵေႃႉဢၼ်တေလႅပ်ႈလႆႈပဵၼ်လူင်ပွင်ၸိုင်ႈ၊ လူဝ်ႇလိူၵ်ႈၵေႃႉဢၼ်မီးၼႃႇယူဝ်းပၢႆး ပေႃႇလသီႇတီႈလီ ၼႃႇ။ ဢမ်ႇၸႂ်ႈဝႃႈ တေၵႄႈပၵ်းၵူၼ်းလၢင်းမိူင်း 2008 ႁဝ်းတေသၢၼ်ၶတ်းသိုၵ်းမၢၼ်ႈ မၼ်းႁဵတ်းလႆႈၸိူင်ႉၼႆ မၼ်းၶၢႆၾၼ်ပၼ်ႁဝ်းၵူၺ်း။ ပေႃးမၼ်းလႆႈၶဝ်ႈယူႇၼႂ်းလူင်ပွင်ၸိုင်ႈၼႆတႄႉ မၼ်းတေၸၢင်ႈႁဵတ်းပၼ်ၵၢၼ်ႁဝ်းလႆႈ။ ၸိူင်ႉဝႃႈမၼ်း သဵၼ်ႈတၢင်းႁဝ်းၼႆႉ မၼ်းၵူတ်ႉၼႃႇ ၼၼ်ႉၵေႃႈ မၼ်းၵႅပ်ႈၼႃႇ ၼႃႇ တေႁဵတ်းႁႂ်ႈမၼ်းသိုဝ်ႈၼႆ တေႁဵတ်းႁႂ်ႈမၼ်းၵႂၢင်ႈၼႆ မၼ်းႁဵတ်းလႆႈဢႃႈ ၼႃႇ ပေႃးဝႃႈမၼ်းယူႇၼႂ်းလူင်ပွင်ၸိုင်ႈ။ ပေႃးဝႃႈႁဝ်းဢမ်ႇမီးတႅၼ်းၽွင်းၼႆ ၵမ်းၼႆႉ မၢၼ်ႈၶဝ် တၢင်ႇၸၢဝ်းၶိူဝ်းလႄႈ တႅၼ်းၽွင်းဢၼ်ၼႆႉ ၶဝ်ၵေႃႈတေႁဵတ်းတႃႇၶဝ်ဝႆႉၼႃႇ ၵမ်းၼၼ်ႉ ၼႃႇ။ တႆးႁဝ်းဢမ်ႇၺႃးသင်ႁဝ်း ၵမ်းၼႆႉ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဝၼ်းတၢင်းၼႃႈတႄႉၼႆႉ ပေႃးႁဝ်းတေလိူၵ်ႈတင်ႈၼႆ ဢမ်ႇဝႃႈပဵၼ်မၢၼ်ႈပဵၼ်တႆးၵေႃႈယဝ်ႉ သႂ်ႇတိၵ်းတိၵ်းလႃႈ ၼႃႇ။ ၸိူင်ႉႁိုဝ်ၼႆ မၼ်းလူဝ်ႇႁႂ်ႈမၼ်းမီးဢႃႇၼႃႇမႃးပူၵ်းပွင်ဝၢၼ်ႈမိူင်းၵူၺ်း ၼႃႇ။ ၵႂႃႇပၼ်တႆးမီးဢႃႇၼႃႇၵေႃႈ မီးၵႂၢမ်းမၢႆသင် သဵင်ႈၶၢဝ်းယၢမ်း 5 ပီ ယဝ်ႉၵႂႃႇလၢႆလၢႆ ဢမ်ႇႁဵတ်းသင်လႆႈမဵဝ်း။ ပေႃးႁဝ်းၵႂႃႇလႆႈၵူၼ်းၵေႃႉမီးဢႃႇၼႃႇႁဵတ်းၵၢၼ်လႆႈ ဝႃႈၼႆၸိုင် 5 ပီၼႆႉ မၼ်းလႅၵ်ႈလၢႆႈဝၢၼ်ႈမိူင်းႁဝ်းၼႆႉ ၼႃႇ။ သဵၼ်ႈတၢင်းၵႂႃႇ သဵၼ်ႈတၢင်းပႆႁဝ်း ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၽၢႆႇလႂ်ၵေႃႈယဝ်ႉၼေႃႈ တႄႉတႄႉမၼ်းတႄႉ ပေႃးဝႃႈဢၢၼ်းမိူၼ်ၸိူင်ႉပီႈၼွင်ႉၶဝ်ဝႃႈ မႄႈၶူးၶိူဝ်းသႅၼ် လႆႈပၼ်ႁႅင်းသိုပ်ႇၽိူၵ်ႇယဝ်ႉၼႆ ၶဝ်ဝႃႈ တႄႉတႄႉမၼ်းတႄႉ ပေႃးဝႃႈလုင်းၸၢႆးပဝ်ႇၼႆႉ မၼ်းလိူၵ်ႈတင်ႈတႅၼ်းၽွင်းလႆႈ ပေႉပိူၼ်ႈမူတ်းၼႂ်းမိူင်းတႆးၼႆႉ မၼ်းပဵၼ်လူင်ပွင်ၸိုင်ႈၼႂ်းမိူင်းတႆး။ ၵမ်းၼႆႉ ပေႃးဝႃႈမၼ်းၶႂ်ႈၶဝ်ႈႁူမ်ႈလူင်ပွင်ၸိုင်ႈၼႆ လုင်းၸၢႆးပဝ်ႇၼႆႉ ၸၢင်ႈႁူမ်ႈလႆႈဢႃႈ။ ယွၼ်ႉပိူဝ်ႈသင် လုင်းၸၢႆးပဝ်ႇၼႆႉ မၼ်းၸမ်ၸႅၼ်ႇတင်းသိုၵ်းမၢၼ်ႈၼေႃႈ ၼႃႇ။ လုင်းၸၢႆးပဝ်ႇၼႆႉ မၼ်းၸၢင်ႈလႆႈဢႃႇၼႃႇပူၵ်းပွင်ဝၢၼ်ႈမိူင်းမႃးလႆႈ ၼႃႇ။ လုင်းၸၢႆးပဝ်ႇၼႆႉ ၸင်ႇဝႃႈ မၼ်းမိူၼ်ၵၼ်တင်းလုင်းၶုၼ်ထူးထူး။ လုင်းၶုၼ်ထူးထူးၼႆႉ မၼ်းၵႂႃႇလႆႈ မၼ်းၸႂ်ႉလွၵ်းလၢႆးၶီႈမႆႈၶႅင်ၼႆႉၼႃႇ။ လုင်းၶုၼ်ထူးထူးၼႆႉ မိူဝ်ႈလိူၵ်ႈတင်ႈ မိူဝ်ႈပၢၼ်ဢွင်ႇသၢၼ်းသူႉၵျီႇၼႆႉ ၽၢႆႇၸၢဝ်းၶိူဝ်းတင်းသဵင်ႈၸိူဝ်းၼႆႉ ပိူၼ်ႈဢၢပ်ႈပၼ်ဢွင်ႇသၢၼ်းသူႉၵျီႇၼႆႉ ႁႂ်ႈဢဝ်ၽၢႆႇၽူႈၼမ်းၸၢဝ်းၶိူဝ်းၼႆႉ ပၼ်လုင်းၸၢႆး ပၼ်လုင်းၶုၼ်ထူးထူး။ လုင်းၶုၼ်ထူးထူးဢမ်ႇဢဝ်။ ႁဝ်းၼႆႉ ဢမ်ႇၸႂ်ႈတွၼ်ႈတႃႇမႃးဢုပ်ႉပိူင်ႇၸၢဝ်းၶိူဝ်းၼႆႉ။ တႄႉတႄႉၼႆႉ ပေႃးႁဝ်းလႆႈၼႆၼႆႉ တႃႇတေၶႂၵ်ႉၵူၼ်းႁဝ်းၼႆႉ တႃႇတေပူၵ်းပွင်ၵူၼ်းႁဝ်းၼႆႉ တႃႇတေၶဝ်ႈႁႃၸၢဝ်းၶိူဝ်း ၸမ်ၸႂ်ၵၼ်ၼႆႉ မၼ်းႁဵတ်းလႆႈတႄႉတႄႉမၼ်း။ လုင်းၶုၼ်ထူးထူးဢမ်ႇဢဝ်ၶႃႈ။ ဢမ်ႇဢဝ်ၵေႃႈဢမ်ႇလႆႈၼႃႇ သင်မဵဝ်းၵမ်းလိုၼ်းမႃး တၢႆပႅတ်ႈလၢႆလၢႆၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ပေႃးဝႃႈလုင်းၸၢႆးပဝ်ႇၼႆႉ မၼ်းၸမ်ၸႂ်သိုၵ်းမၢၼ်ႈ ၼႃႇ မၼ်းတေမေႃပဝ်ႇမေႃသူတ်ႉၸွမ်းသိုၵ်းမၢၼ်ႈ ယဝ်ႉၵေႃႈ မၼ်းတေလႆႈယွၼ်း မၼ်းတေယွၼ်းဢဝ်ဢႃႇၼႃႇတီႈသိုၵ်းမၢၼ်ႈမႃးၼႂ်းမိုဝ်းမၼ်းၽွင်ႈ ယဝ်ႉၵေႃႈ ၸၢင်ႈႁဵတ်းပၼ်ၵၢၼ် ၸၢင်ႈႁဵတ်းပၼ်ၵၢၼ်ဢၼ်ပူၵ်းပွင်ၵူၼ်းမိူင်းလႆႈ ၸၢင်ႈပဵၼ်လႆႈ လုင်းၸၢႆးပဝ်ႇၼႆႉၶႃႈၼႃႇ။ တူၺ်းၶႃႈလႄႈ လုင်းၸၢႆးပဝ်ႇၼႆႉ လၢတ်ႈၵႂၢမ်းမၢၼ်ႈၵေႃႈ ၶႅၼ်းဢဝ် လၢတ်ႈၵႂၢမ်းတႆး ဢမ်ႇၶႂ်ႈပီမၼ်း လုင်းၸၢႆးပဝ်ႇၼႆႉၼႃႇ။ ပေႃးဝႃႈမၼ်းလႆႈမီးဢႃႇၼႃႇမႃးၼႆ မၼ်းၸၢင်ႈပူၵ်းပွင်ဢႃႈ ၼႂ်းမိူင်းတႆးၼႆႉၼႃႇ။ ပေႃးႁဝ်းၵႂႃႇယူႇၽၢႆႇသၢၼ်ၶတ်းၼႆ မၼ်းဢွင်ႇၼႃႇ။ ဢၼ်ၸိူင်ႉပႃႇတီႇတႆးၶိုၼ်ႈမႃးၼႆႉ ၶႄႉၶဵင်ႇၵၼ်ၼႆႉ ပေႃးဝႃႈမၼ်းမီးပေႃႇလသီႇသၢၼ်ၶတ်းသိုၵ်းမၢၼ်ႈလႆႈ ႁဵတ်းႁိုဝ်ၵေႃႈ မၼ်းႁဵတ်းၵၢၼ်လႆႈ။ ယွၼ်ႉပိူဝ်ႈသင်ၼႆ ဢႃႇၼႃႇသုင်သုတ်းၼႆႉ ယူႇတီႈသိုၵ်းမၢၼ်ႈၼႃႇ။ တေႁဵတ်းႁိုဝ်လႄႈ ႁႂ်ႈပေႃးၸၢင်ႈၶဝ်ႈယူႇၼႂ်းသိုၵ်းမၢၼ်ႈၼႆႉ ႁဵတ်းၵၢၼ်ပၼ်တႆးၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ တႆးလူဝ်ႇဝူၼ်ႉၼႃႇ။ ႁဝ်းမႃးႁၼ်ဢဝ်ၼႃႇ ဢဝ်ၵၢၼ်သိုၵ်းၵႂႃႇတေႃႇသူႈၵေႃႈ ပလွင်ၶဝ်လႆႈၵႂႃႇ 12 ၸႄႈဝဵင်း၊ ၵူဝ်းၵၢင်ႉၶဝ်ၵေႃႈ လႆႈၵႂႃႇလၢႆၸႄႈဝဵင်း။ ၶဝ်လႆႈၵႂႃႇလိုပ်ႈမၢၼ်ႈဢဝ်မိူင်းတႆးၼႆႉ မိူင်းတႆးၼႆႉ ၵိုတ်းဢဝ်သၢမ်သီႇၸႄႈဝဵင်းဢႃႈၼႃႇ တီႈဢၼ်သိုၵ်းမၢၼ်ႈဢဝ်ၵႂႃႇၼႆႉ တီႈဢၼ်ၸၢဝ်းၶိူဝ်းၶဝ်ၵႂႃႇလႆႈၵႂႃႇၼႆႉ ၵမ်းလိုၼ်းသုတ်းမႃး ၵွႆၶိုၼ်းမူတ်းဢႃႈၼႃႇ။ ယဝ်ႉ ၵမ်းၼႆႉ ဢႃႇၼႃႇသိုၵ်းၵေႃႈဢမ်ႇမီး ဢႃႇၼႃႇပႃႇတီႇၵေႃႈ ဝၼ်းမိူဝ်းၼႃႈမႃးၼႆႉ ၶဝ်ၵေႃႈတေဢမ်ႇလႆႈ ဢမ်ႇမီးဢႃႇၼႃႇသင် ဝႃႈသုမ်းလၢႆၵၼ်ၼႃႇ ၼႃႇ ၶၢဝ်းတၢင်းလၢႆပီမႃးၵေႃႈ သုမ်းလၢႆၵၼ်။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ဝၼ်းတၢင်းၼႃႈတႄႉ ပေႃးဝႃႈ ပေႃႇလသီႇလုင်းၸၢႆးပဝ်ႇၼႆႉ ၶႅမ်ႉ ႁဝ်းတေပႂ်ႉမုင်ႈမွင်းဢဝ်ႁႅင်းသိုၵ်းၵႂႃႇတိုၵ်းဢဝ်ၵေႃႈ မၼ်းပဵၼ်လႆႈၶႃႈလူး ၼႃႇ။ မၼ်းမိူဝ်ႈၵႃႈပူၼ်ႉမႃး ႁဝ်းဝႃႈ ႁဝ်းဢမ်ႇပၼ်ႁႅင်းလွင်ႈလိူၵ်ႈတင်ႈၼႆၼေႃႈ၊ ႁဝ်းဢမ်ႇပၼ်ႁႅင်း ၵူၺ်းၵႃႈ ႁဝ်းဢမ်ႇပၼ်ႁႅင်းၵေႃႈ သိုဝ်ႈၸိုဝ်ႈဝႃႈ ၶဝ်သမ်ႉတေဢၢၼ်းလိူၵ်ႈယူႇယဝ်ႉ။ ပေႃးဝႃႈပိူၼ်ႈလိူၵ်ႈမႃး ဢမ်ႇပႃးၵူၼ်းႁဝ်းၶိုၼ်ႈမႃးမီးဢႃႇၼႃႇ ပေႃးၼႆၸိုင် ႁဝ်းၵေႃႈသုမ်းၵႂႃႇထႅင်ႈ 5 ပီ သုမ်းၵႂႃႇထႅင်ႈ 5 ပီ။ ၵမ်းၼႆႉ တေဢဝ်ႁႅင်းသိုၵ်းၵႂႃႇတေႃႇသူႈၼႆၵေႃႈ သိုၵ်းၵေႃႈၽွမ်ႉၵၼ်ၵေႃႈဢမ်ႇမီးၼႆ။ လိူဝ်သေဝႃႈ တေၶဝ်ႈၸမ်သိုၵ်းမၢၼ်ႈသေလႄႈ ႁဵတ်းပၼ်ၵၢၼ်တႆးၼၼ်ႉၵေႃႈ တေႁဵတ်းလႆႈၼႃႇ။ ၶဝ်ဢဝ်ဢႃႇၼႃႇတီႈသိုၵ်းမၢၼ်ႈ ႁဝ်းဢမ်ႇလႆႈဢႃႇၼႃႇမႃးၼမ်ၵေႃႈယဝ်ႉ ပေႃးဝႃႈႁဝ်းၶဝ်ႈၵႂႃႇယူႇၼႂ်းလူင်ပွင်ၸိုင်ႈၼႆ မၼ်းၸၢင်ႈၸၼ်ဢဝ်ဢႃႇၼႃႇမႃးဢိတ်းဢွၼ်ႇၼေႃႈ ႁဝ်းဢမ်ႇလႆႈတင်းသဵင်ႈၵေႃႈ။ ပေႃးၼၼ်တႄႉ ၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉ လူဝ်ႇၵႂႃႇပၼ်ႁႅင်းၶဝ်ယဝ်ႉ ဝၼ်းတၢင်းၼႃႈၼႃႇ။ ပေႃးဝႃႈၽၢႆႇပႃႇတီႇၵၢၼ်မိူင်းၶဝ်ၼႆႉ ၵႅၼ်ႇၶႅင် ပႃႇတီႇၵၢၼ်မိူင်းၼႆႉၵေႃႈ တေပူၵ်းပွင်ဝၢၼ်ႈမိူင်းလႆႈၼႃႇ။ တပ်ႉသိုၵ်းၼႆႉ မၼ်းၸၢင်ႈပူၵ်းပွင်ဝၢၼ်ႈမိူင်း ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ ပေႃးၶဝ်မီးႁႅင်းၽွမ်ႉ မၼ်းတေႃႇလွင်းသိုၵ်းမၢၼ်ႈၼႆႉ ၵုမ်းၵမ်ၼႃႈလိၼ်လႆႈတႄႉ ၶဝ်ၸၢင်ႈပူၵ်းပွင်။ ၵေႃႈၶဝ်သမ်ႉၽွမ်ႉၵၼ်ၼႆႉ ၶဝ်မီးႁႅင်းတႃႇတေဢဝ်ဢႃႇၼႃႇမႃးၶႃႈလူးၼႃႇ။ ၶဝ်မီးဢႃႇၼႃႇၼိူဝ်ၵူၼ်းမိူင်းၶဝ် ၵူၺ်းၵႃႈ ၶဝ်မီးဢႃႇၼႃႇၼိူဝ်သိုၵ်းမၢၼ်ႈၼႃႇ။ ပေႃးမီးဢႃႇၼႃႇၼိူဝ်သိုၵ်းမၢၼ်ႈၼႆ ႁဝ်းတေၶႂ်ႈႁဵတ်းသင်ၼႆ ႁဝ်းတေလႆႈယွၼ်းဢၶႂၢင်ႉၵူႈမဵဝ်းၶႃႈလူး။ ၵႂႃႇယွၼ်းဢၶႂၢင်ႉမၢၼ်ႈ ဢမ်ႇပၼ်ၵေႃႈ ယဝ်ႉယႃႇၶေႇၶႄႇလီငၢမ်းဢဝ်ၶႃႈၼႃႇ။ ႁိုဝ်တေၵေႃႈယဝ်ႉ ဝၼ်းတၢင်းၼႃႈၼႆႉၼႃႇ ႁဝ်းၶႃႈမႃးတူၺ်းၶႃႈလႄႈ ၼႂ်းမိူင်းထႆးၼႆႉၼႃႇ ၼႂ်းပႃႇတီႇၼႂ်းမိူင်းထႆးၼႆႉ မီးလၢႆပႃႇတီႇ တႅၼ်းၽွင်းၶဝ်ၼႆႉ မီး 500 ၵေႃႉ။ ၽၢႆႇလႂ်လႅပ်ႈပဵၼ်လူင်ပွင်ၸိုင်ႈၼႆ ၶဝ်တေပၼ်ႁႅင်းၽၢႆႇၼၼ်ႉၼႃႇ။ ပေႃးဝႃႈၵူၼ်းၶဝ် တီႈၶဝ်လိူၵ်ႈမႃးပဵၼ်လူင်ပွင်ၸိုင်ႈၼႆ ၼႂ်းပိုၼ်ႉတီႈၶဝ်ၵေႃႈ ၶိုၼ်ႈယႂ်ႇ ဢယုၵ်ႉတႅၵ်ႈမၼ်းၼႃႇ။ ၽၢၵ်ႈဢီႇသၢၼ်ၼႆႉ မိူဝ်ႈလဵဝ်ၼႆႉ မိူဝ်ႈတၢင်းၼႆႉ ၽၢၵ်ႈဢီႇသၢၼ်ၼႆႉ မၼ်းပဵၼ်ပိုၼ်ႉတီႈၶွင် ၸွမ်ၽွင်းလူင်ထၵ်ႉသိၼ်ၶဝ်ၼေႃႈ၊ ၸွမ်ၽွင်းလူင်ထၵ်ႉသိၼ် ပႃႇတီႇၽိူဝ်ႇထႆးၶဝ်ၼႆႉ မိူဝ်ႈၼၼ်ႉတႄႉ မၼ်းပႆႇပေႃးၶိုၼ်ႈယႂ်ႇတႄႉတႄႉ။ ထိုင်မႃးပၢၼ်လုင်းတူႇၼႆႉ မၼ်းဢမ်ႇၶႂ်ႈလႆႈသဵင်ၵၢင်ၸႂ်ၵူၼ်းၽၢၵ်ႈဢီႇသၢၼ်ၼႆႉ ၵႂႃႇႁၢႆႇပၼ်ၽၢၵ်ႈဢီႇသၢၼ်ၼႆႉ ဢမ်ႇၸႂ်ႈဝႃႈၵႂႃႇႁဵတ်းသင်ၵေႃႈ ၵႂႃႇႁဵတ်းပၼ်သဵၼ်ႈတၢင်းၼႆႉ ၶႅမ်ႉၵူႈသဵၼ်ႈၼေႃႈ။ ၽၢၵ်ႈဢီႇသၢၼ်ၼႆႉ တႃဝၼ်းဢွၵ်ႇၼႆႉ တႃဝၼ်းဢွၵ်ႇၶွင်မိူင်းထႆးၼႆႉၶႃႈၼႃႇ။ သဵၼ်ႈတၢင်းၶဝ်ၼႆႉ ၶႅမ်ႉလိူဝ်ၵဵင်းမႆႇ ၵႂၢင်ႈလိူဝ်ၵဵင်းမႆႇ သိုဝ်ႈလိူဝ်ၵဵင်းမႆႇထႅင်ႈၼႃႇ။ လူတ်ႉၵေႃႈဢမ်ႇတိတ်းသင် ၽၢၵ်ႈဢီႇသၢၼ်ၼႆႉၶႃႈၼႃႇ။ မၼ်း ၸိူင်ႉၼၼ်ၼႆႉ ၶဝ်လႆႈၵူၼ်းၼႂ်းပိုၼ်ႉတီႈ ၶိုၼ်ႈမႃးမီးဢႃႇၼႃႇၼၼ်ႉၶႃႈၼႃႇ။ ၶဝ်ၵေႃႈၸင်ႇမီးဢႃႇၼႃႇႁဵတ်းၵၢၼ်လႆႈ။ မိူၼ်ၸိူင်ႉမိူင်းတႆးၶႃႈၼႆႉၵေႃႈ ပိူၼ်ႈၵေႃႈလိူၵ်ႈတင်ႈဝႃႈၼႆ ၵႂႃႇတင်းဝၢၼ်ႈတင်းဝၢၼ်ႈ ၵႂႃႇတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇသင်ႇသီႇပူၵ်း ပႃႇတီႇသင်ႇသီႇ မၼ်းလႆႈယူႇၼႂ်းပိုၼ်ႉတီႈၶဝ်လူးၼႃႇ။ မၼ်းၵေႃႈမႃးပူၵ်းပွင်သင်ပၼ်ႁဝ်းဝၢၼ်ႈၼွၵ်ႈလႄႈ မၼ်းၵေႃႈၵႂႃႇႁဵတ်းပၼ်ဢၼ်တီႈမၼ်းယူႇၼႆႉၼေႃႈ။ တႄႉတႄႉမၼ်းလႄႈ ၵူၼ်းၼႂ်းပိုၼ်ႉတီႈႁဝ်းၼၼ်ႉ မၼ်းလူဝ်ႇမီးဢၼ်ယူႇၼႂ်းလူင်ပွင်ၸိုင်ႈမၼ်း ႁႂ်ႈပဵၼ်ၵူၼ်းႁဝ်း ဢမ်ႇၸႂ်ႈဝႃႈပဵၼ်ၵူၼ်းပိူၼ်ႈၶႃႈၼႃႇ။ ပိူၼ်ႈၵူၼ်းၽႂ်ၵေႃႈ မၼ်းၵေႃႈႁဵတ်းပၼ်ၵၢၼ်ၵေႃႉၼၼ်ႉၼႆႉၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉတၢင်ႇၶိူဝ်းၼႆႉ ၶဝ်လႆႈတႅၼ်းၽွင်းမႃးၼႆႉ ၶဝ်ၵေႃႈတိုၼ်းႁဵတ်းပၼ်ၵူၼ်းၶိူဝ်းၶဝ်တင်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဝၼ်းတၢင်းၼႃႈတႄႉၼႆႉ ပေႃးဝႃႈႁိုဝ်ၵေႃႈ ဢမ်ႇလွတ်ႈလိူၵ်ႈတင်ႈဢဝ်တႄႉ လိူၵ်ႈလုင်းၸၢႆးပဝ်ႇတႄႉ မီးတိုဝ်ႉတၢင်းလီဢႃႈ။ ႁဵတ်းလႄႈ ၶႃႈဝႃႈၼၼ်လႃႇၼႆႉ လုင်းၸၢႆးပဝ်ႇၼႆႉ မၼ်းၸမ်ၸႂ်သိုၵ်းမၢၼ်ႈၼႆႉ ပိူၼ်ႈမူတ်းၶႃႈလူး ၼႂ်းတႆးႁဝ်းၼႆႉၼႃႇ။ မၼ်းတေမီးပၼ်ႁႃတေႃႇသိုၵ်းမၢၼ်ႈၼႆႉ ပွၵ်ႈလုင်းၸၢႆးပဝ်ႇ။ ပေႃးမၼ်းမီးပၼ်ႁႃတေႃႇသိုၵ်းမၢၼ်ႈၼႆ မၢၼ်ႈၵေႃႈတေဢဝ်ဢႃႇၼႃႇၼႆႉ ဢၢပ်ႈပၼ်လုင်းၸၢႆးပဝ်ႇ။ လုင်းၸၢႆးပဝ်ႇၵေႃႈ တေၸၢင်ႈသင်ႇလုၵ်ႈၼွင်ႉတပႄးမႃးႁဵတ်းၵၢၼ်ၼႃႇ။ မၼ်းတေပဵၼ်ၸိူင်ႉၼၼ်ၵူၺ်း။ ႁႂ်ႈပေႃးဝႃႈ မီးဢႃႇၼႃႇတဵမ်ထူၼ်ႈၼႆ မၼ်းၵေႃႈ မၼ်းပႄႉလႆႈသိုၵ်းမၢၼ်ႈၼၼ်ႉလႄႈၼႃႇ။ တႃႇတေလႆႈ ပေႃးဝႃႈလုင်းၸၢႆးပဝ်ႇ မေႃဝၢင်းၽႅၼ်ၵေႃႈ ပဵၼ်လူင်ပွင်ၸိုင်ႈမိူင်းတႆးၵေႃႈ ပဵၼ်လူင်ပွင်ၸိုင်ႈမိူင်းတႆးၵေႃႈ ဢမ်ႇပေႃး လူဝ်ႇလႆႈၶဝ်ႈမီးဢႃႇၼႃႇၼႂ်းလူင်ပွင်ၸိုင်ႈၵၢင်ၼႃႇ။ လူင်ပွင်ၸိုင်ႈၵၢင်ၼႆႉ မၢႆထိုင်လူင်ပွင်ၸိုင်ႈသိုၵ်းမၢၼ်ႈၼၼ်ႉၼႃႇ ၼႃႇ။ တႃႇႁႂ်ႈၵေႃႈလိူၵ်ႈတင်ႈၼႆႉတႄႉ မၢၼ်ႈၼႆႉမၼ်း သိုၵ်းမၢၼ်ႈၼႆႉၵေႃႈ မၼ်းပေႉဢဝ်ဢႃႉၼႃႇ။ ယွၼ်ႉပိူဝ်ႈမၼ်းဢၼ်ပေႉလႄႈ မၼ်းၸင်ႇၵွႆႈလိူၵ်ႈတင်ႈၶႃႈလူးၼႃႇ။ ၵွပ်ႈပိူဝ်ႈမႃး ႁဝ်းဢွၼ်ၵၼ် ဢွင်ႇသၢၼ်းသူႉၸီႇပေႉၼႆႉ ဢွင်ႇသၢၼ်းသူႉၸီႇ ဢမ်ႇလႆႈဢႃႇၼႃႇသင်ၼႃႇ ၼႃႇ။ ဝၢၼ်ႈမိူင်းၵေႃႈ သုၵ်ႉသၵ်ႉဢႃႉၼႃႇ။ သင်ဝႃႈမိူဝ်ႈၼၼ်ႉ သိုၵ်းမၢၼ်ႈၵေႃႈလႆႈၼႆတႄႉ မၼ်းတေဢမ်ႇသုၵ်ႉသၵ်ႉတၢၼ်ႇၼၼ်ႉ မၼ်းတေဢမ်ႇယိုတ်းဢမ်းၼၢတ်ႈၶႃႈလူးၼေႃႈ။ ၵမ်းၼႆႉ ပေႃးဢွင်ႇသၢၼ်းသူႉၸီႇလႆႈၼႆႉ တႄႉတႄႉမၼ်း ဢွင်ႇသၢၼ်းသူႉၸီႇလႆႈတႄႉလီဢႃႉၼႃႇ။ သင်ဝႃႈမၢၼ်ႈၼႆႉ ဢမ်ႇယိုတ်းမိူင်းၶႃႈၼႃႇ ဝၢၼ်ႈမိူင်းၵေႃႈၶိုၼ်ႈယႂ်ႇ။ ၵမ်းၼႆႉ ပေႃးဝႃႈလုင်းၸၢႆးပဝ်ႇၶိုၼ်ႈမႃးၼႆ ႁဝ်းဝႃႈၼေႃႈ ယုၵ်ႉတူဝ်တႅၵ်ႈမၼ်းၼႆႉၵေႃႈ ပေႃးဝႃႈတႆးႁဝ်းၼႆႉ မၼ်းမီးလၢႆပႃႇတီႇ မီးလုင်းၸၢႆးပဝ်ႇၵၼ်ၼႃႇ။ ႁဝ်းၵႃႈလႆႈပႆသဵၼ်ႈတၢင်းလိူၵ်ႈတင်ႈၵေႃႈ ႁဝ်းတေလႆႈပႂ်ႉႁႅင်းသိုၵ်းႁႂ်ႈတေႃႇသူႈဢဝ် သိုၵ်းႁဝ်းသမ်ႉဢမ်ႇၽွမ်ႉၵၼ်ၶႃႈၼႃႇ။ ပေႃးသိုၵ်းႁဝ်းဢမ်ႇၽွမ်ႉၵၼ်တႄႉ မၼ်းမီးတၢင်းလိူၵ်ႈၼႃႇ။ တႃႇတေၶဝ်ႈလိူၵ်ႈတင်ႈၼႆၵေႃႈ ႁႂ်ႈလႆႈတႅၼ်းၽွင်းႁဝ်းၶဝ်ႈမႃး တႅၼ်းၽွင်းၵေႃႈ ယႃႇပေပဵၼ်တႅၼ်းၽွင်း ဢၢႆႈၵၢၼ်းငူဝ်ႉၵၢၼ်းငႃႉ ဢၢႆႈပိူၼ်ႈဝႃႈသင်ၵေႃႈႁဵတ်းၼၼ်ၼႆႉ ဢမ်ႇမေႃမီးပၢႆးဝူၼ်ႉၸဝ်ႈၵဝ်ႇ ဢမ်ႇမေႃပူၵ်းပွင်ဝၢၼ်ႈမိူင်းၸဝ်ႈၵဝ်ႇ ဢၢႆႈတႅၼ်းၽွင်းၸိူဝ်းၼၼ်ႉ ဢမ်ႇလူဝ်ႇၵႂႃႇလိူၵ်ႈၶဝ်ၼႃႇ။ လူဝ်ႇလႆႈတူၺ်းဢဝ် ၵူၼ်းၵေႃႉၼႆႉ မၼ်းယၢမ်ႈပူၵ်းပွင်တူင်ႇဝူင်းၵူၼ်းၵႃႈႁိုဝ် ၵူၼ်းၵေႃႉၼႆႉ ၼႅဝ်းတၢင်းပၢႆးဝူၼ်ႉမၼ်းမီးၸိူင်ႉႁိုဝ် ႁဝ်းလူဝ်ႇလႆႈတူၺ်းၼႃႇ။ ပိူၼ်ႈမိူင်းပိူၼ်ႈၼႆႉ ပိူၼ်ႈတေႁွင်ႉမႃးၼေႃႈ ႁူဝ်ၼႃႈပႃႇတီႇႁဝ်းၼၼ်ႉၼႃႇ ႁူဝ်ၼႃႈပႃႇတီႇၼႆႉ ပိူၼ်ႈႁွင်ႉဝႃႈ တီႇပဵတ်ႉၵၼ်ၼႃႇ။ တီႇပဵတ်ႉၵၼ်ၼႆႉ မၢႆထိုင်ဝႃႈ ထဵင်ၵၼ်ၼၼ်ႉၼႃႇၼေႃႈ ထဵင်ၵၼ်ၼႆႉ ၶေႃႈမုၼ်းၽႂ်တေၶႅမ်ႉလိူဝ်ၽႂ် လၢႆးဝူၼ်ႉၽႂ်တေၶႅမ်ႉလိူဝ်ၽႂ်ၼႃႇ ၵူၼ်းမိူင်းၵေႃႈ တေတႅပ်းတတ်းသဵၼ်ႈၸႂ်လႆႈၼႃႇ။ မၢင်ၵေႃႉၼႆႉ ဢိူဝ်ႈၼေႃႈ ဢိူဝ်ႈၼေႃႈ ႁဵတ်းၼေႃႈၼႆ ယဝ်ႉဢႆႈယဝ်ႉဢႃႉၼႃႇ တႃႇတေပူၵ်းပွင် ပေႃးဝႃႈလႆႈပဵၼ်တႅၼ်းၽွင်းမႃး တေႁဵတ်းပၼ်ၸိူင်ႉၼႆ တေပူၵ်းပွင်ၸိူင်ႉၼၼ်ၸိူင်ႉၼႆ မေႃလၢတ်ႈ ယွၼ်ႉပိူဝ်ႈမၼ်းႁူႉၶႃႈၼႃႇ ၼႃႇ။ မၢင်ၶႃႈမႃးတူၺ်းၼႆႉ ပႃႇတီႇႁဝ်း မိူဝ်ႈၵူႈပွၵ်ႈၼႆႉၼႃႇ ၵႂႃႇဝၢၼ်ႈၼွၵ်ႈၼႃးပၢင်ၼႆႉ ၵႆႇသူမီးလၢႆတူဝ်ဝႃႈ ဝူဝ်းသူမီးလၢႆတူဝ်ဝႃႈ လၢႆးလႆႈသူ 1 ပီၼႆႉ မီးၵႃႈႁိုဝ် မၼ်းၵေႃႈထၢမ်မႃးပေႃးမႃး ၸိူင်ႉၼၼ်ၼႆႉ မၼ်းယူႇတီႈဝႃႈ သူၶိုၼ်ႈမႃးမီးဢႃႇၼႃႇႁေ ပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆ ဝူဝ်းၵႂၢႆးၵေႃႈ မၼ်းတေၵႃႈၵေႃႉလဵဝ်မၼ်းၼေႃႈ။ ၵႆႇႁဝ်းမီးလၢႆတူဝ် ဢမ်ႇၵဵဝ်ႇသင်သူၼႃႇ။ ၼႃးႁဝ်းမီးလၢႆတူင်ႈၵေႃႈ ဢမ်ႇၵဵဝ်ႇသင်သူၼႃႇ။ သူလူဝ်ႇႁႃသဵၼ်ႈတၢင်းၵၢၼ်ၵႃႉၶၢႆ ၶဝ်ႈပိူၵ်ႇၶဝ်ႈသၢၼ် ႁႂ်ႈမီးၵႃႈၶၼ်ၵူၺ်း သူပဵၼ်တႅၼ်းၽွင်းၼႆႉ။ သုမ်ႇလူဝ်ႇလႆႈမႃးႁူႉဝႃႈ ၼႃးမီးလၢႆတူင်ႈ မီးလၢႆၶၵ်ႉလၢႆပေႇ။ မိူဝ်ႈၵူႈပွၵ်ႈလႆႈမိူၼ်ၼင်ႇၵၼ်ၼႃႇ မိူဝ်ႈထၢမ်ဝႃႈ ၼႃးသူမီးလၢႆတူင်ႈဝႃႈ သူၼ်သူမီးလၢႆတိုင်ႇဝႃႈ ႁဵတ်းၼႆ မိူဝ်ႈမႃးၸရၢင်းႁဵတ်းၼႆမႃး မၼ်းၸင်ႇပွင်ႇၶႃႈလႃႈ။ သူပုၵ်းပွင်သႂ်ႇမဵဝ်းၼႃႇ သဵၼ်ႈတၢင်းၵေႃႈဢမ်ႇႁဵတ်းပၼ်ၼႃႇ ၵၢၼ်ၵႃႉၶၢႆၵေႃႈဢမ်ႇမီး ႁူင်းၵၢၼ်ႁူင်းငၢၼ်း ႁပ်ႉသိုဝ်ႉသူင်ႇဢွၵ်ႇပၼ်။ ၵူၼ်းမိူင်းၼႆႉ မၼ်းတၢမ်းမီးတၢမ်းၵိူတ်ႇ လႆႈၶၢႆပၼ်ၽႂ် တၼ်းၶၢႆပၼ်ၽႂ်ၵေႃႈၶၢႆ။ မၢင်ၵေႃႉၵေႃႈ ၺႃးပိူၼ်ႈလွၵ်ႇၵႂႃႇလၢႆလၢႆ ငိုၼ်းလႆႈၵေႃႈမီးဢႃႇၼႃႇ။ ယွၼ်ႉပိူဝ်ႈသင် လူင်ပွင်ၸိုင်ႈ တႅၼ်းၽွင်းဢမ်ႇႁဵတ်းၵၢၼ်ဢႃႇ ပူၼ်ႉမႃးၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ႁဝ်းၶႃႈမႃးတူၺ်းၼႆႉ ပေႃးဝႃႈ ပီၼႆႉၼေႃႈ မီးလွင်ႈလိူၵ်ႈတင်ႈတႄႉတႄႉ ဢမ်ႇလိူၵ်ႈဢမ်ႇလႆႈ ႁဝ်းၵေႃႈၵႃႈလႆႈလိူၵ်ႈဢႃႇၼႃႇ။ ပေႃးဢမ်ႇလိူၵ်ႈၵေႃႈ ႁဝ်းၵေႃႈသုမ်းမၼ်းၼႃႇ ၼႃႇ။ ၵမ်ၶီႈလီဢႃႇ ၵမ်တူတ်းဢႃႇၼႃႇ ပိူၼ်ႈဝႃႈၼေႃႈ။ ပေႃးတေဝႃႈ လူဝ်ႇပၼ်ႁႅင်း PDF ၶဝ်သဵင်ႈသဵင်ႈၼႆ သင်သိုၵ်းတႆးႁဝ်းၽွမ်ႉၵၼ်ၼႆ လူဝ်ႇပၼ်ႁႅင်း PDF ပႆၵူၼ်ႇပင်းသိုၵ်းမၢၼ်ႈၼႆၵမ်းလဵဝ်။ လူဝ်ႇပၼ်ႁႅင်း TNLA ၶဝ်ၼႆ ပေႃးဝႃႈၶဝ်ဢမ်ႇၸႅၵ်ႇၽႄပၼ်ၼႆ လူဝ်ႇပၼ်ႁႅင်း TNLA ၶဝ် ပၼ်ႁႅင်းၵူဝ်းၵၢင်ႉၶဝ်ၼႃႇ ပၼ်ႁႅင်း ၵူဝ်းၵၢင်ႉၼႆႉ ဢမ်ႇၸႂ်ႈၵူဝ်းၵၢင်ႉၼႆႉ မၼ်းဢၢၼ်းဢဝ်မိူင်းတႆးဢဝ် ယူႇၸွမ်းၶႄႇဝႃႈမၼ်းၼႃႇ။ ပၼ်ၸိူင်ႉ TNLA ၼႆႉ ပေႃးဝႃႈမၼ်းမီးပၢႆးဝူၼ်ႉဢၼ်ၵႅပ်ႈၵႅပ်ႈသေ မီးပၢႆးဝူၼ်ႉၵႂၢင်ႈၵႂၢင်ႈၼႆ လူဝ်ႇပၼ်ႁႅင်း TNLA ၵွၼ်ႇၼႃႇ။ ၵူၺ်းၵႃႈ TNLA သမ်ႉ ပၢႆးဝူၼ်ႉၵႅပ်ႈၼႃႇ ဝူၼ်ႉဢဝ်တႃႇႁူဝ်ၼဵပ်ႉတိၼ်မၼ်းၵူၺ်းၼႃႇ။ ၵူႈဝၼ်းၼႆႉၵေႃႈ ဢမ်ႇၸၢင်ႈႁႂ်ႈၵႂႃႇပၼ်ႁႅင်းမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ ပေႃးၶႂ်ႈလႅၵ်ႈလၢႆႈၼႆႉ ၽၢႆႇၵၢၼ်မိူင်းၵေႃႈ လႅၵ်ႈလၢႆႈပၢႆးဝူၼ်ႉၼႆႉ၊ ၽၢႆႇၵၢၼ်သိုၵ်းၵေႃႈ လႅၵ်ႈလၢႆႈပၢႆးဝူၼ်ႉၼႆႉ တေႁႂ်ႈလႄႈ ႁဝ်းလႆႈဢႃႇၼႃႇမႃး ပူၵ်းပွင်ဝၢၼ်ႈမိူင်းႁဝ်း။ ပေႃးဢဝ်ၵၢၼ်သိုၵ်းၵႂႃႇတေႃႇသူႈၵေႃႈ ဢဝ်ၵၢၼ်သိုၵ်းၵႂႃႇၼႆႉ တိုၵ်းဢဝ်ဢႃႇၼႃႇႁဝ်းမႃး၊ ပေႃးဢဝ်ၵၢၼ်မိူင်းၵႂႃႇတေႃႇသူႈၵေႃႈ ဢဝ်ပႃႇတီႇႁဝ်းၼႆႉတေႃႇ ပေႃးတေဢၢၼ်းမီးလွင်ႈလိူၵ်ႈတင်ႈၼႆၵေႃႈ ဢဝ်ပႃႇတီႇႁဝ်းၼႆႉ လိူၵ်ႈမႃးႁႂ်ႈလႆႈ တႅၼ်းၽွင်းႁႂ်ႈလႆႈ။ ၵမ်းၼႆႉ တႅၼ်းၽွင်းႁဝ်းၸိူဝ်းၼၼ်ႉၵေႃႈ တေလႆႈပဵၼ်ၵူၼ်းၵေႃႉႁတ်းႁၢၼ် ႁတ်းၶဝ်ႈၸူးၽူႈၶဵၼ်ၼႃႇ၊ ဢမ်ႇၸႂ်ႈဝႃႈ ၵႂႃႇၵူဝ်မူဝ်ၸူးၽူႈၶဵၼ်ၵၼ်ၼႃႇ၊ ၶဝ်ႈၸူးၽူႈၶဵၼ် ယွၼ်းဢဝ်ဢႃႇၼႃႇ ႁိမ်ဢဝ်ဢႃႇၼႃႇၼႆႉ မႃးႁဵတ်းပၼ်ပိုၼ်ႉတီႈႁဝ်းၼေႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၼႆႉ ဢၼ်ႁဝ်းလူဝ်ႇၼႃႇ ၼႂ်းသဵၼ်ႈတၢင်းၶႃႈၼႃႇ လွင်ႈယႂ်ႇလႄႈၼႃႇ၊ ဝႃႈသဵၼ်ႈတၢင်းႁဝ်း ႁဝ်းလူဝ်ႇမီးၾႆးၾႃႉၼႃႇ ၼႃႇ။ ပေႃးမီးၾႆးၾႃႉၼႃႇ မီးသဵၼ်ႈတၢင်း ႁဝ်းမီးၾႆးၾႃႉၼႆ ႁူင်းယႃႁူင်းႁဵၼ်းႁဝ်းမီး ၶိုၼ်ႈယႂ်ႇမႂ်ႇသုင်ဢႃႈၼႆ ႁဝ်းၵေႃႈၶိုၼ်ႈယႂ်ႇဝႃႈၼႃႇ။ သိုၵ်းတၢဝ်းၶိူဝ်းၸိူဝ်းၼၼ်ႉတႄႉ မၼ်းၸၢင်ႈဝႃႈၸွႆႈသင်ႁဝ်းၼႃႇ။ ပေႃးဝႃႈလူင်ပွင်ၸိုင်ႈၼၼ်ႉ ပေႃးဝႃႈၽၢႆႇၵၢၼ်မိူင်းႁဝ်းၵႅၼ်ႇၶႅင် ႁဝ်းလႆႈမီးတိုဝ်ႉတၢင်းယူႇၼႂ်းလူင်ပွင်ၸိုင်ႈ သိုၵ်းမၢၼ်ႈၵေႃႈ ၵႃႈလႆႈႁဵတ်းၸွမ်းႁဝ်းဢႃႈၼႃႇ။ ပေႃးႁဝ်း မိူဝ်ႈလဵဝ်ၼႆႉ ႁဝ်းတေႁႅင်းသိုၵ်းႁဝ်း တိုၵ်းဢဝ်မိူင်းၵွၼ်းၶေႃၼႆႉ မၼ်းလႆႈၵႃႈပၢၼ် မၼ်းပဵၼ်လႆႈၶႃႈလႄႈ။ ပေႃးႁဝ်းၽွမ်ႉၵၼ် ပေႃးၽွမ်ႉၵၼ်တႄႉ တိုၵ်း ပဝ်ႉမၢႆၼၼ်ႉ လူဝ်ႇလႆႈတိုၵ်းမိၼ်းဢွင်ႇလႅင်ႇၵူၺ်း လူဝ်ႇလႆႈတိုၵ်းသိုၵ်းမၢၼ်ႈၼႃႇၵူၺ်းၼႃႇ။ ၶၢင် သႅင် ယၢင်း မွၼ်း တႆး ယၶႅင်ႇ မၢင်လဵမ်ႈတီႈ ဢၼ်ၼၼ်ႉ ႁဝ်းပၼ်ႁႅင်း ပေႃးပႆသဵၼ်ႈတၢင်းၼႃႇ။ ၵေႃႈ ပေႃးပႆသဵၼ်ႈတၢင်း ၶူဝ်းၶဵဝ်ၵေႃႈ တေတိုၵ်းမၢၼ်ႈၵေႃႈ ဢမ်ႇၸၢင်ႈတိုၵ်း ၵူဝ်ဝႃႉ ၵူဝ်တၢင်ႇၸုမ်း။ ၶူဝ်းလၢႆးၵေႃႈ တေၵႂႃႇတိုၵ်းမၢၼ်ႈၵေႃႈ ဢမ်ႇၸၢင်ႈတိုၵ်း ၵူဝ်မၢၼ်ႈ ၵူဝ်တၢင်ႇၸုမ်း ၵူဝ်မၢၼ်ႈဢဝ်တၢင်ႇၸုမ်းမႃးမၢင်ႇ ဢမ်ႇၸၢင်ႈၵႂႃႇတိုၵ်း။ ပေႃးၸိူင်ႉၼၼ် ႁဝ်းတေပႂ်ႉမုင်ႈမွင်းႁႅင်းသိုၵ်းႁဝ်းၼႆႉ မၼ်းလႆႈဢႃႈၼႃႇ။ လိူဝ်သေဝႃႈ သူမီးလုၵ်ႈၸၢႆးၵေႃႈ ဢဝ်မႃးလႃႈႁႄႉ၊ မီးလုၵ်ႈယိင်းၵေႃႉ လုၵ်ႈၸၢႆးၵေႃႉ ဢဝ်မႃးၵေႃႉဢႃႈၼႃႇ။ ပေႃးမီးသွင်ၵေႃႉ ၼိုင်ႈၵေႃႉ မီးသွင်ၵေႃႉ ၼိုင်ႈၵေႃႉၼႆႉ မီးၵူၼ်းယိင်းသွင်ၵေႃႉၵေႃႈ ဢဝ်ၼိုင်ႈၵေႃႉ၊ မီးၵူၼ်းၸၢႆးသွင်ၵေႃႉၵေႃႈ ဢဝ်ၼိုင်ႈၵေႃႉ။ ႁဵတ်းၼႆတႄႉ မၼ်းတူမ်ႈမေးမႃးၼႃႇ၊ မၼ်းသုမ်းၶၢဝ်းယၢမ်းမႃးၵႂႃႇတိၵ်းတိၵ်းၵူၺ်းၼႃႇ။ ပေႃးဝႃႈၶဝ်ၽွမ်ႉၵၼ်တႄႉ မိူဝ်ႈလဵဝ်တႄႉ မၼ်းလူဝ်ႇတိုၵ်းဢဝ်ၶႃႈၼႃႇ၊ မိူဝ်ႈလဵဝ်ၼႆႉၼႃႇ ၼႂ်းငဝ်းလၢႆးမၼ်းပၼ်ဢဝ်ၶႃႈလူးၼႃႇ။ ပေႃးၽွမ်ႉၵၼ် ၶႃသွင်ၵေႃႉၽွမ်ႉ သွင်ၸုမ်းၽွမ်ႉမၼ်းယဝ်ႉၼႆတႄႉ တၢင်ႇၶိူဝ်းၸိူဝ်းၼၼ်ႉ ႁဝ်းတိုၼ်းလူဝ်ႇလႆႈၵႂႃႇၽွမ်ႉဢဝ်ၼႃႇ။ ႁဝ်းယႃႇပေဝႃႈ ယၢင်းယႃႇပေမႃးမိူင်းတႆး ၶၢင်ယႃႇပေမႃးမိူင်းတႆး ဢမ်ႇဝႃႈ တႆးၵေႃႈလူဝ်ႇၵႂႃႇယူႇၼႂ်းမိူင်းၶၢင် ႁႂ်ႈတိုၵ်းသိုၵ်းမၢၼ်ႈၼႃႇ၊ တႆးၵေႃႈလူဝ်ႇယူႇၼႂ်းမိူင်းယၢင်းလႅင် တိုၵ်းသိုၵ်းမၢၼ်ႈၼႃႇ၊ မိူင်းယၢင်း သိုၵ်းယၢင်းလႅင် မႃးယူႇၼႂ်းမိူင်းတႆး တိုၵ်းသိုၵ်းမၢၼ်ႈ ၵူႈၽၢႆႇၽၢႆႇၼႃႇ ႁဝ်းလူဝ်ႇပေႉသိုၵ်းမၢၼ်ႈၵူၺ်း။ မၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈဝႃႈ မၼ်းပဵၼ် ပေႃးမၼ်းပဵၼ်ၵေႃႈ မၼ်းၵႃႈလႆႈၵႂႃႇလၢႆးပဝ်ႇပဝ်ႇသူဝ်းသူဝ်းလႄႈ တေႁဵတ်းႁိုဝ်လႄႈ ၶဝ်ႈၸမ်သိုၵ်းမၢၼ်ႈၼႆႉ လႆႈဢႃႇၼႃႇဢွၵ်ႇမႃး။ ပေႃးၶႅင်တေႃႇသိုၵ်းမၢၼ်ႈၵေႃႈ လႆႈၵိၼ်ၶဝ်ႈတူမ်ႈၸိူင်ႉ ဢွင်ႇသၢၼ်းသူႉၵျီႇၼႆႉၼႃႇ။ ဢွင်ႇသၢၼ်းသူႉၵျီႇၼႆႉ တႄႉၵူၼ်းၼႂ်းၵမ်ႇၽႃႇပၼ်ႁႅင်းမၼ်းၼေႃႈ။ မိူဝ်ႈမၼ်းမႃးမီး မိူဝ်ႈမၼ်းၵေႃႇတင်ႈလူင်ပွင်ၸိုင်ႈလႆႈ ၶႄႇၵေႃႈပၼ်ႁႅင်းမၼ်း။ ဝၼ်းမိူဝ်ႈလဵဝ်ၼႆႉ ဢွင်ႇသၢၼ်းသူႉၵျီႇပဵၼ်ႁိုဝ် တၢႆႁႃႉလိပ်း ဢမ်ႇမီးၽႂ်ႁူႉမိူဝ်ႈလဵဝ်ၼႆႉၼႃႇ။ လုၵ်ႈၸၢႆးၵေႃႈ တိုၵ်ႉၵႂႃႇယွၼ်းႁႂ်ႈ သီႇၸိၼ်ႈၽိင်ႇၶဝ်ၼႆႉ ၸွႆႈလၢတ်ႈပၼ်တီႈသိုၵ်းမၢၼ်ႈ မၼ်းတိုၵ်ႉႁိုဝ်လၢတ်ႈ တီႈပိဝ် သီႇတီႇပေႃးပဵၼ်ၽႅၼ်ၵၢၼ် သီႇၸိၼ်ႈၽိင်ႇၶဝ် တႃႇတေႁႂ်ႈ မိၼ်းဢွင်ႇလႅင်ႇ ယိုတ်းဢမ်းၼၢတ်ႈၶႃႈၼေႃႈ။ မီးတၢင်းလိူၵ်ႈၶႃႈလူး။ ၵႂႃႇပိုင်ႈဢိင်တႃဝၼ်းတူၵ်း တႃဝၼ်းတူၵ်းၵေႃႈ လိူဝ်သေပိၵ်ႉပၢႆးမၢၵ်ႈမီး သိုၵ်းမၢၼ်ႈမီးႁၢင်ႈလႄႈၼႃႇ။ မိူၼ်ၸိူင်ႉၼင်ႇ မိူင်းဢႃႇၸႅၼ်ႇတီးၼႃးၶဝ်ၵေႃႈ မိူင်းဢွၵ်ႇမၢႆၺွပ်းသိုၵ်းမၢၼ်ႈဝႃႈ မီးသိုၵ်းမၢၼ်ႈသမ်ႉၵႂႃႇလူး။ မိူင်းလႂ်ပိူၼ်ႈဢွၵ်ႇမၢႆၺွပ်း မၼ်းၵေႃႈဢမ်ႇၵႂႃႇၶႃႈလႄႈ။ မၼ်းၵႂႃႇၸူးၶႄႇ ၵႂႃႇၸူးရတ်ႉသျႃး ၵႂႃႇၸူးဢိၼ်ႇတိယ ၵႂႃႇၸူးပႄႇလႃႇရုတ်ႉ ၵႂႃႇၸူးမိူင်း မၼ်းၸမ်ၸႂ်ၵၼ်ၼႃႇ ၸမ်ၸႂ်မၼ်းၼႆၶႃႈလႄႈ။ ဢမ်ႇႁဵတ်းဢဝ်ၼႃႈသိုၵ်းမၢၼ်ႈလႆႈ။ ၵူႈဝၼ်းၼႆႉ သိုၵ်းမၢၼ်ႈၼႆႉ တိုၵ်ႉၵိၼ်ဢိမ်ႇၼွၼ်းဢုၼ်ႇၼႃႇ ၼႃႇ။ တႃဝၼ်းတူၵ်းၶဝ်ၼႆႉ ပိၵ်ႉပၢႆးမၢၵ်ႈမီးထူၼ်ႈဢဝ်ဢႃႈ။ လုၵ်ႈလၢင်းၼၢင်းမေးသိုၵ်းမၢၼ်ႈၼႆႉ ၵႂႃႇမိူင်းတႃဝၼ်းတူၵ်း မိူင်းဢမေႇရိၵၢၼ်ႇၶဝ် ယူးရူပ်ႉၶဝ် ဢမ်ႇလႆႈ။ ၺႃးၺွပ်းမၼ်းၵေႃႈ ဢမ်ႇၵႂႃႇၶႃႈလႄႈ၊ မၼ်းၵႂႃႇမိူင်းၶႄႇ မိူင်းၵလႃး ဢၼ်ၼႆႉ မႃးပၼ်ႇပၼ်ႇမႃး ၸိူင်ႉၼၼ်ၵူၺ်းလႄႈ ၼေႃႈ။ ဢၼ်ၼၼ်ႉ ၸင်ႇႁဵတ်းႁႂ်ႈသိုၵ်းမၢၼ်ႈၼႆႉ မၼ်းမီးႁႅင်း မီး ဢၼ်လွၵ်းလၢႆးၶဝ် တၢင်ႇၸၢဝ်းၶိူဝ်းတဵၵ်းၼၼ်ႉ တၢင်ႇမိူင်းတဵၵ်းသိုၵ်းမၢၼ်ႈၼၼ်ႉ ဢမ်ႇလႆႈၽွၼ်းလီၶႃႈလူး။ ၶဝ်တဵၵ်းသိုၵ်းမၢၼ်ႈမႃးၼႆႉ တင်ႈတႄႇ ၼေႇဝိၼ်း ယိုတ်းဢမ်းၼၢတ်ႈၶႃႈၼႃႇ 70 ပီပၢႆၶႃႈလူး ၼႃႇ။ ယူးရူပ်ႉၶဝ် တႃဝၼ်းတူၵ်းၶဝ် တဵၵ်းသိုၵ်းမၢၼ်ႈၼႃႇ။ ၼိုင်ႈ တဵၵ်းသိုၵ်းမၢၼ်ႈၼႆႉၵေႃႈ ၼႃႇတီႈၵူၼ်းမိူင်းတႄႉ ယွၼ်ႉပိူဝ်ႈ သိုၵ်းမၢၼ်ႈၵေႃႈ ဢမ်ႇၸၢင်ႈၵႂႃႇၵႃႉၵႂႃႇၶၢႆတေႃႇတၢင်ႇမိူင်း၊ လႅၼ်ၶဝ်ႈၸူးၶႄႇတိၵ်းတိၵ်း၊ ၶႄႇၵေႃႈ တဵၵ်းသိုဝ်ႉတဵၵ်းၶၢႆႁဝ်းတိၵ်းတိၵ်း။ ၵမ်းလိုၼ်းမႃး ၶႄႇၼႆႉ မႃးတင်ႈၵုမ်ႇပၼီႇ မႃးတင်ႈႁူင်းၵၢၼ်ႁူင်းငၢၼ်း မႃးၶုတ်းႁႄႈၶုတ်းၽွႆ ၶုတ်းသႅင် ၶုတ်းငိုၼ်းၶုတ်းၶမ်း တၢပ်ႇၵႂႃႇမိူင်းၶႄႇသဵင်ႈသဵင်ႈ။ တႃႇဝၼ်းတူၵ်း လႆႈသင်၊ ဢမ်ႇလႆႈသင်။ လႆႈဝႃႈ ပိၵ်ႉပၢႆးမႃး မီးသိုၵ်းမၢၼ်ႈၼႃႇ၊ ပိၵ်ႉပၢႆးမႃး မီးသိုၵ်းမၢၼ်ႈၼႃႇ၊ ဢီႈႁႂ်ႈမၢၼ်ႈၼႆႉ ၶဝ်ထွင်ႈၶႄႇၵႂႃႇတိၵ်းတိၵ်းၼႃႇ။ ၼႃႇ ၵူၼ်းမိူင်းႁဝ်းၶႃႈၼႆႉၵေႃႈ မီးတၢင်းလိူၵ်ႈဢႃႈ။ ပေႃးမၢၼ်ႈၵိၼ်းၵေႃႈ မၼ်းမႃးတဵၵ်းႁဝ်းတိၵ်းတိၵ်းလူးၼႃႇ။ ႁဝ်းၵေႃႈသမ်ႉပၢႆႈဢွၵ်ႇမိူင်း ၵႂႃႇမိူင်းၶႄႇ ၵႂႃႇမိူင်းထႆးၼေႃႈ။ ၵႂႃႇတူၺ်းၵႂႃႇ ပေႃးလႆႈၵႂႃႇတၢင်းမိူင်းၶႄႇၵေႃႈ ႁိမ်ၵၼ်ၶဝ်ႈမိူင်းၶႄႇၼၼ်ႉလႄႈ ႁူဝ်ပေႃးၸေႃႉသမ်ႉ သဵင်ႈသဵင်ႈမူတ်းယဝ်ႉ။ ပေႃးမႃးမိူင်းထႆးၼႆႉၵေႃႈ ပိုတ်ႇတၢင်းလၢၼ်ႇမႄႈသၢႆၼႆႉ မႄႈသွတ်ႇၼႆႉ ႁူဝ်ပေႃးလမ်ပေႃးသင်မူတ်းယဝ်ႉ တႅၼ်းထႅဝ်ၵၼ် တႃႇတေလႆႈၶဝ်ႈမိူင်းပိူၼ်ႈၼႃႇ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈတႃဝၼ်းတူၵ်းၶဝ် ယူးရူပ်ႉၶဝ်ၼႆႉ ဢမ်ႇႁဵတ်းမိူၼ်ၸိူင်ႉၼင်ႇၶႄႇၶဝ်၊ ၶဝ်ၵုမ်ႇပိၵ်ႉဝႆႉမၢင်မီးၵူၺ်း။ ၶဝ်သမ်ႉမႃးမၢင်ႇသိုၵ်းမၢၼ်ႈၼႃႇ ၼႃႇ၊ ၶဝ်မိပ်ႇသိုၵ်းမၢၼ်ႈၼႆႉ ၶဝ်မိပ်ႇပၢႆးမၢင်မီးမၼ်းၼႆႉ မိၼ်းဢွင်ႇလႅင်ႇၼႆႉ ၼိုင်ႈမိပ်ႇမၼ်းတီႈၵေႃႈ ဢဝ်ၶူဝ်းၶွင်ႁဝ်းၶၢႆၵိၼ်တီႈလဵဝ်ၼႃႇမၼ်းၼႃႇ၊ ဢမ်ႇၵႃႉၶၢႆလႆႈတၢင်ႇမိူင်း၊ မၼ်းၵေႃႈဢဝ်ၵႅဝ်ႈသႅင်ငိုၼ်းၶမ်း လူၺ်ႈလိၼ်တႂ်ႈလိၼ်ၼႂ်းၼမ်ႉ ၶၢႆဢွၵ်ႇၸူးၶႄႇတိၵ်းတိၵ်း ၶၢႆၸူးရတ်ႉသျႃးတိၵ်းတိၵ်း ၼႃႇ၊ ၶၢႆၵႂႃႇၸူးထႆး ၶၢႆၵႂႃႇၸူးမိူင်းႁိမ်းႁွမ်းမၼ်းၼႆႉ ၶၢႆၵႂႃႇၵူႈမိူင်း မၼ်းၵေႃႈယင်းယူႇလႆႈမိူၼ်ၵဝ်ႇဢႃႈၼႃႇ။ ဢၼ်တႃဝၼ်းတူၵ်းၶဝ်ႁဵတ်းၼႆႉ မၼ်းထိူင်းဢႃႈၼေႃႈ။ တေဝႃႈၸွႆႈမူတ်းလႆႈၶႃႈလႄႈ ၶဝ်ၸွႆႈ NUG ၶဝ်ဢဝ် NUG ၼႆႉတင်ႈဝႆႉ လူင်ပွင်ၸိုင်ႈ NUG ၼႆႉတင်ႈဝႆႉ တီႈၼိုင်ႈၼႆႉ ဢမေႇရိၵၢၼ်ႇ၊ ထႅင်ႈတီႈၼိုင်ႈၼႆႉ ၵဝ်းလီတႂ်ႈၼေႃႈ၊ ထႅင်ႈတီႈၼႆႉ တၢင်းဢင်းၵိတ်ႉၼႆႉၵေႃႈ လႆႈမီးသုၼ်ႇၽွင်ႈၶႃႈၼေႃႈ။ ၶဝ်သမ်ႉၸွႆႈမႃးၶႃႈလႄႈ ၶိူင်ႈၵွင်ႈၵၢင်ႇ မိူဝ်ႈလဵဝ်ၼႆႉ PDF ၼႆႉ တၢမ်းမီးတၢမ်းၵိူတ်ႇ မီးသင်ဢဝ်မၢင်ၼၼ်ႉ ၶဝ်သမ်ႉပွႆႇၵူၼ်းၶဝ် ဢၼ်ၵတ်းၵတ်းမႃးသွၼ်ပၼ်ၵၢၼ်သိုၵ်း၊ ၶဝ်သမ်ႉဢဝ်ၶိူင်ႈလၢၵ်ႈၼၢၵ်ႈ ႁႄႉၵင်ႈတၢင်းၵၢင်ႁၢဝ်မႃးပၼ်။ တႄႉတႄႉမၼ်းၼႆႉ တႆးပီႈၼွင်ႉ ၸုမ်း PDF ၶဝ်ၼႆႉ တင်းတိူင်းၸႄႈၵႅင်းၼႆႉ ၶဝ်ပေႃးယိုတ်းလႆႈ ပေႃးၵိူပ်ႇ ပေႃးၸမ်လႆႈသဵင်ႈတင်းမူတ်းဢႃႈ၊ ၶဝ်ပေႃးလႆႈယိုတ်းလႆႈမူတ်းဢႃႈ။ ၵူၺ်းၵႃႈ ၶဝ်မီးႁႄႉၵင်ႈတၢင်းၵၢင်ႁၢဝ် ၵမ်းလိုၼ်းမႃး မၢၼ်ႈၶိုၼ်းဢဝ်ၾႆးၸုတ်ႇၾႆးၽဝ်ထႅင်ႈၵေႃႈ ၶိုၼ်းဢဝ်ႁႅင်းသိုၵ်းၶဝ် ၶဝ်ႈမိူဝ်းဢဝ်ၶိုၼ်းၵေႃႈ လႆႈပဵၼ်တႃႇလၢႆဝဵင်းဢႃႈၼႃႇ။ ယွၼ်ႉပိူဝ်ႈသင်ၼႆ တႃဝၼ်းတူၵ်းၼႆႉ မၼ်းၸွႆႈတႄႉၼႃႇ၊ ၶႄႇၼႆႉ မၼ်းၸွႆႈသိုၵ်းမၢၼ်ႈ မၼ်းၸွႆႈတႄႉ၊ လူဝ်ႇၶိူင်ႈမိၼ်ၵေႃႈ ၶၢႆပၼ်၊ လူဝ်ႇၵွင်ႈၵေႃႈ ၶၢႆပၼ်ၼႃႇ၊ ထုၵ်ႇလီတဵၵ်းတဵင် ၸၢဝ်းၶိူဝ်းၵေႃႈ တဵၵ်းပႅတ်ႈ။ ႁဵတ်းၼၼ်ၼႃႇ ၶႄႇဢမ်ႇၸွႆႈတႄႉလူး။ ၵမ်းၼႆႉ ဢၢႆႈၵလႃးၼႃႈၽိူၵ်ႇၶဝ်ၸိူဝ်းၼႆႉ ဢမ်ႇၸွႆႈတႄႉၼႃႇ ၼႃႇ။ သိတ်ႉထိမၼုသ်ယၸူၼ်းၼေႃႈ သုၼ်ႇၼႆႉ သုၼ်ႇပဵၼ်ၵူၼ်းၼေႃႈ ပိၵ်ႉပၢႆးမႃး မီးသိုၵ်းမၢၼ်ႈၼႃႇ ၼႃႇ ဢွၵ်ႇမၢႆၺွပ်းသိုၵ်းမၢၼ်ႈၼႃႇ ၼႃႇ ဢမ်ႇပွင်ႇသင် ႁဵတ်းၼၼ်ၵူၺ်းၼႃႇ ဢမ်ႇၸွႆႈထႅမ်ၶိူင်ႈၵွင်ႈၵၢင်ႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ဢဝ်ၶိူင်ႈၵွင်ႈၵၢင်ႇႁႂ်ႈမၢင်ႉၼႃႇ တႃဝၼ်းတူၵ်းသမ်ႉ ႁတ်းၸွႆႈၵွင်ႈၵၢင်ႇၼႃႇ ၶၢႆၵေႃႈၶၢႆၵွင်ႈဢႃႇၵႃႉ မႅၵ်ႉၵူဝ်ႉ ဢဝ်ၼႆႉ ဢမ်ႇပွင်ႇသင်ၵၼ်လႄႈ ၼႃႇ။ ဢၼ်သိုၵ်းၸၢဝ်းၶိူဝ်းၶဝ်လူဝ်ႇၼႆႉ ၶဝ်လူဝ်ႇႁႄႉၵင်ႈတၢင်းၵၢင်ႁၢဝ်ၶဝ်လူး မိူဝ်ႈလဵဝ်ၼႆႉ ၸွမ်းလိၼ်ၼႆႉ ၶဝ်ပေႉမူတ်းယဝ်ႉ၊ ယၢင်းလႅင်ၶဝ်ပေႉၼႆႉ ၸမ်လႆႈသဵင်ႈယဝ်ႉ။ သင်ဝႃႈမၢၼ်ႈၼႆႉ ဢဝ်ၶိူင်ႈမိၼ်ၼႆႉ မႃးမိၼ်လႆႈလႄႈ ယၢင်းလႅင်ၵေႃႈပေႉယဝ်ႉ၊ ရၶႅင်ႇၵေႃႈပေႉယဝ်ႉ၊ ၶျၢင်းၵေႃႈပေႉယဝ်ႉ၊ ၶၢင်ၵေႃႈပေႉယဝ်ႉ။ မိူၼ်ၸိူင်ႉၼင်ႇတႆးႁဝ်းၶႃႈ မိူင်းတႆးပွတ်းႁွင်ႇ မိူင်းတႆးႁဝ်းၶႃႈၵေႃႈ လႆႈဝႃႈ ပွတ်းႁွင်ႇ ပွတ်းၼိုင်ႈၼႆႉ ၽၢၵ်ႇၼိုင်ႈၼႆႉ ပေႉယဝ်ႉၶႃႈလႄႈ တႄႉတႄႉမၼ်းၼႃႇ။ တၢင်ႉယၢၼ်းၵေႃႈ ဝႃႉၵေႃႈၵုမ်းၵမ်ဢေႃႈ၊ မိူင်းယႆၵေႃႈ ဝၢၼ်ႈႁႆးၵုမ်းၵမ်ဢေႃႈၼေႃႈ၊ ၼမ်ႉလၼ်ႈၵေႃႈ ၵုမ်းၵမ်ဢေႃႈ။ ၵိုတ်းတေႃႇဢၼ်တီႈသိုၵ်းမၢၼ်ႈ တေယူႇလႆႈ လွတ်ႈလွတ်ႈလႅဝ်းလႅဝ်းၼႆႉ မီးယူႇတီႈလႂ်၊ မီးယူႇတီႈမူႇၸေႊၼႆႉၶႃႈလႄႈ ၸိူင်ႉၼၼ်။ ၸင်ႇဝႃႈ သင်ႁဝ်းမီးႁႄႉၵင်ႈတၢင်း သင်ဝႃႈသိုၵ်းတႃဝၼ်းတူၵ်းၶဝ်ၼႆႉ ႁတ်းၸွႆႈႁႄႉၶိူင်ႈတၢင်းၵၢင်ႁၢဝ်လႆႈ ဢၼ်ၼၼ်ႉၵေႃႈ ၸွႆႈမႃးဢၼ်ယိုဝ်းတၢင်းၵၢင်ႁၢဝ်လႆႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ၶိူင်ႈမိၼ်ၼႆႉ ပေႃးသဵင်ႈယဝ်ႉဢေႃႈ။ ၸွင်ႇၶဝ်ႁဵတ်းၶႃႈ ဢမ်ႇႁဵတ်း။ ပိၵ်ႉဝႆႉဝႃႈ မီးသိုၵ်းမၢၼ်ႈၼႃႇ၊ ပိၵ်ႉဝႆႉမီးသိုၵ်းမၢၼ်ႈ၊ ပိၵ်ႉဝႆႉဝႃႈ မီးသိုၵ်းမၢၼ်ႈၼႆႉ မၼ်းၵႂႃႇတုမ်ႉတိူဝ်ႉသိုၵ်းမၢၼ်ႈၶႃႈလႄႈ၊ မၼ်းတုမ်ႉတိူဝ်ႉတေႃႇၵူၼ်းမိူင်းၶႃႈ။ သိုၵ်းမၢၼ်ႈၼႆႉ မၼ်းဢဝ်ၶူဝ်းၶွင်တႂ်ႈလိၼ်ၼႆႉ ၶၢႆလႆႈလွတ်ႈလႅဝ်း၊ ပႃႇမႆႉတတ်းၶၢႆလႆႈလွတ်ႈလႅဝ်း၊ ၶူဝ်းၶွင်ၼႂ်းပၢင်ႇလၢႆႇ ဢဝ်ၶၢႆလႆႈလွတ်ႈလႅဝ်းလႅဝ်း၊ ၼမ်ႉမၼ်းၵႅတ်ႉၼႃႇ ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ၶွၼ်ႇၵဵပ်းလႆႈလွတ်ႈလႅဝ်းလႅဝ်း။ မၼ်းၵေႃႈပေႉႁဝ်းယူႇလီဢႃႈ။ ယွၼ်ႉပိူဝ်ႈသင် မၼ်းမီးၶိူင်ႈမိၼ်ၼႃႇ ၼႃႇ။ ႁဝ်းၶႃႈမႃးတူၺ်းၶႃႈလႄႈ မိူင်းဢၼ်တီႈမီးၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၼႆႉၼႆႉ ပေႃးဝႃႈၶဝ်တိုၵ်းပေႉလႅဝ်းၼႆႉ ပေႃးၶဝ်ၵုမ်းၵမ်ၼႃႈၵၢင်ႁၢဝ်လႅဝ်းၼႆႉ သိုၵ်းၼိူဝ်လိၼ်ၼႆႉ ၶဝ်ပေႉလႅဝ်းၼႃႇ။ တႄႇဝႃႈ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ လမ်ႇလွင်ႈတီႈသုတ်းယဝ်ႉၵေႃႈ ဢၼ်ယိုဝ်းၶိူင်ႈမိၼ်တၢင်းၵၢင်ႁၢဝ်ၼႆႉ လမ်ႇလွင်ႈတီႈသုတ်း။ ႁဵတ်းသင်လႄႈ ၵလႃးၼႃႈၽိူၵ်ႇၸိူဝ်းၼႆႉ ဝႃႈၶဝ်ၸွႆႈ NUG ၸွႆႈ PDF ၵူႈဝၼ်းၼႆႉ PDF ၶဝ်ၼႆႉ ပႆႇမီးယိုဝ်းတၢင်းၵၢင်ႁၢဝ်ၼႃႇ။ သိုၵ်းမၢၼ်ႈလႆႈဢဝ်ၶိူင်ႈမိၼ်မႃး မိၼ်လႆႈသေ ယၢင်းလႅင်ၵေႃႈပႆႇမီး၊ ယၢင်းၽိူၵ်ႇၵေႃႈပႆႇမီး၊ ရၶႅင်ႇၵေႃႈပႆႇမီး၊ ၶၢင်ၵေႃႈပႆႇမီး။ တေႃႈတေမီးဢၼ်တၢင်ႇၼႆဝႃႈ ယိုဝ်းၵႂႃႇ ၸၢၼ်ႈၼၼ်ႉ မၼ်းပဵၼ်ဢၼ်ယိုဝ်းႁႄႇလီႇၶွပ်ႉတႃႇၶႃႈလႄႈၼႃႇ။ ယိုဝ်းဝၢင်းပွၵ်ႈၶမ်ႈပၢႆ တိူဝ်ႉလႄႈ သုမ်းလၢႆဢႃႈ။ ၸင်ႇဝႃႈၸိူင်ႉၼႆၼႆႉ ပႂ်ႉတႃဝၼ်းတူၵ်းဝႃႈတႄႉ မၼ်းမေႃႁဵတ်းမဵဝ်းလဵဝ်ၵူၺ်း ပိၵ်ႉဝႆႉမၢင်မီးႁႄ။ ပေႃးၵူၼ်းမိူင်းထူပ်းၽေးမႃးၵေႃႈ ၸွႆႈထႅမ်သုၼ်ႇၼႆႉ သုၼ်ႇပဵၼ်ၵူၼ်းႁႄ ၼၼ်ႉၵူၺ်းၼႃႇ။ ၸင်ႇဝႃႈ ၶႄႇသမ်ႉ ပိူၼ်ႈၸွႆႈ ၸွႆႈတႄႉ ႁဵတ်းတႄႉၶႃႈၼႃႇ။ ၵၢမ်ႇလႆႈဢမ်ႇၸူး ၶႄႇၼႆႉ ၸင်ႇဝႃႈ ပၼ်ႁႅင်းသိုၵ်းမၢၼ်ႈ ၽႂ်ၶႂ်ႈဝႃႈသင်ဝႃႈ ၽႂ်ၶႂ်ႈႁဵတ်းသင်ႁဵတ်း သိုၵ်းမၢၼ်ႈၶႂ်ႈယိုဝ်းၽႂ်ယိုဝ်း ၵူၺ်းၵႃႈ မိူင်းၶႄႇလူဝ်ႇလႆႈၽွၼ်းလီမၼ်းၵူၺ်းၼႃႇ။ ၶႄႇလႆႈမၼ်းႁဵတ်းၸိူင်ႉၼႆၶႃႈလူး။ တႄႇဝႃႈ မိူင်းႁဝ်းၶႃႈၼႆႉၼႆႉ ပေႃးႁဝ်းဢၢၼ်းတေႃႇသူႈသိုၵ်းမၢၼ်ႈၼႆ ပႃႇတီႇၵေႃႈ ႁဝ်းလူဝ်ႇပဵၼ်ပႃႇတီႇဢၼ်လဵဝ်ၼႃႇ တႃႇတေမီးႁႅင်းတေႃႇလွင်း မိူၼ်ၸိူင်ႉၼင်ႇ ပႃႇတီႇၼႆႉ ပႃႇတီႇၼႂ်းမိူင်းတႆးၼႆႉ တေႃႇႁႂ်ႈမီးပဢူဝ်း တေႃႇႁႂ်ႈမီးပလွင်ႈ တေႃႇႁႂ်ႈမီးဝႃႉ တေႃႇႁႂ်ႈမီးတႆး ၸုမ်းလႂ်ၵေႃႈယဝ်ႉ ပေႃးၶႂ်ႈမီးဢႃႇၼႃႇၼႂ်းမိူင်းတႆးၼႆႉ ပႃႇတီႇၸိူဝ်းၼႆႉ ပေႃးလိူၵ်ႈတင်ႈႁႂ်ႈႁဝ်းပေႉမႃးၼႆႉ ဢၼ်ၼၵ်းသုတ်းၼႆႉ ႁဝ်းလူဝ်ႇပေႉသိုၵ်းမၢၼ်ႈၵူၺ်း။ ပေႃးပေႉသိုၵ်းမၢၼ်ႈလႆႈယဝ်ႉၼႆ မိူဝ်ႈၼၼ်ႉၼႆႉ ႁဝ်းမႃးတေႃႇလွင်း ပႃႇတီႇမၢၼ်ႈၶဝ် ႁဝ်းတေဢဝ်ဢႃႇၼႃႇမႃးၵႃႈၼၼ်ႉၵႃႈၼႆႉ ႁဝ်းတေႁူမ်ႈလူမ်ႈၽွင်ႈ ၸိူင်ႉၼၼ်ၸိူင်ႉၼႆၼႆႉ မၼ်းၸၢင်ႈႁဵတ်းလႆႈၶႃႈၼႃႇ။ ပေႃးႁဝ်းလႆႈတႅၼ်းၽွင်းႁဝ်းၼမ် ႁဝ်းတေႃႇလွင်းလႆႈ။ ပေႃးဢဝ်ၵၢၼ်မိူင်းတေႃႇသူႈၵေႃႈ လူဝ်ႇမီးပႃႇတီႇဢၼ်တေလႆႈၶဵင်ႇတႃႉ ပႃႇတီႇသိုၵ်းမၢၼ်ႈလႆႈ။ ဢမ်ႇၸႂ်ႈဝႃႈၵႂႃႇၽိတ်းသိုၵ်းမၢၼ်ႈၶႃႈၼႃႇ၊ ႁႂ်ႈမၼ်းၸၢင်ႈတေႃႇလွင်းသိုၵ်းမၢၼ်ႈ တေႃႇလွင်းပႃႇတီႇမၢၼ်ႈၼႆႉၵေႃႈ ႁူမ်ႈၵၼ်တင်ႈလူင်ပွင်ၸိုင်ႈဢႃႈ။ ပေႃးၼၼ်ၼႆ ႁဝ်းၸင်ႇၵွႆႈလႆႈဢႃႇၼႃႇမႃးၶႃႈလူးၼႃႇ။ ပေႃးဝႃႈ ႁဝ်းမီးပႃႇတီႇ တေႁဵတ်းၽၢႆႇသၢၼ်ၶတ်းဢၼ်ၼႆႉလႄႈ မၼ်းၵေႃႈၶႂ်ႈၵႂႃႇလၢတ်ႈဢႃႈ ၼႂ်းလုတ်ႉတေႃႇၼၼ်ႉၼႃႇ ၵၢင်ႁၢဝ်ၼွၼ်းၼႆႉ မႃးၶိုၼ်းၼႆႉ ဢမ်ႇလႆႈသင်မဵဝ်းဢႃႈ တိုၼ်းဢမ်ႇလႆႈသင်။ ပေႃးဢဝ်ၵၢၼ်သိုၵ်းတေႃႇသူႈၼႆၵေႃႈ တႆးၵေႃႈလူဝ်ႇမီးတပ်ႉသိုၵ်းၸုမ်းလဵဝ်ၵေႃႈ ၸုမ်းလႂ်တီႈၶႂ်ႈ ပူတ်းပွႆႇဝၢၼ်ႈမိူင်းၵတ်းယဵၼ် ၶိုၼ်ႈယႂ်ႇ မႃးႁူမ်ႈၵၼ်တင်းတႆး တဵမ်ၸႅၵ်ႇႁင်းၵဝ်ႁင်းမႂ်း ႁဝ်းတေလႆႈပူၵ်းပွင်ၽွမ်ႉၵၼ် ႁဝ်းမႃးၶၢႆႉဢႃႇၼႃႇမႅင်ႇၵၼ် သူဢဝ်ဢၼ်ၼၼ်ႉ ႁဝ်းဢၼ်ၼၼ်ႉလႄႈ မႅင်ႇၵၼ်ဢႃႇၼႃႇႁဝ်း။ ၵူၺ်းၵႃႈ ဝၢၼ်ႈမိူင်းၼႆႉ ဢမ်ႇၸႅၵ်ႇၽေၵၼ်။ ၽႂ်ၼႂ်းၼႃႈတီႈပလွင်ၶဝ် မီးဢႃႇၼႃႇၼႆၵေႃႈ ႁႂ်ႈၶဝ်တူၺ်းထိုင်ၵႅတ်ႇၶႄပၼ်ၵူႈၶိူဝ်း။ ၼႂ်းၼႃႈတီႈတႆးၶဝ် လႆႈဢႃႇၼႃႇမႃးၼႆၵေႃႈ ႁႂ်ႈၵႅတ်ႇၶႄပၼ်ၵူႈၸၢဝ်းၶိူဝ်းၼႆႉ ႁဝ်းလူဝ်ႇႁဵတ်းၸိူင်ႉၼၼ်။ ဢမ်ႇၸႂ်ႈဝႃႈ ပေႃးႁဝ်းၽွမ်ႉၵၼ်ၵေႃႈ ပလွင်ၵေႃႈလူဝ်ႇမီးမိူင်း ပဢူဝ်းလူဝ်ႇမီးမိူင်း တႆးလူဝ်ႇမီးမိူင်း ၸိူင်ႉၼၼ်ၼႆႉ မၼ်းပဵၼ်မၢၼ်ႈဢဝ်ႁဵတ်းမၢၵ်ႇတၢင်းလဵၼ်ႈၼႆႉၼႃႇ မိူၼ်မၢၼ်ႈဢဝ်ႁဵတ်းတၢင်းလဵၼ်ႈၼႆႉၼႃႇ တိုၼ်းပေႉလႆႈၼႃႇ။ တႄႇဝႃႈ ပိူဝ်ႈၵၢၼ်သိုၵ်းၼႆႉၵေႃႈ ပေႃးတိုၵ်း လူဝ်ႇမီးပဝ်ႉမၢႆလဵဝ်ၼႆႉ တိုၵ်းဢဝ်ၵၢၼ်မိူင်းၼႆႉၵေႃႈ ပႃႇတီႇၼၼ်ႉလူဝ်ႇလႆႈႁူမ်ႈၽွမ်ႉၵၼ် တေႃႇသူႈၼႃႇ ပႃႇတီႇမၢၼ်ႈၶဝ်ႁႂ်ႈလႆႈ။ ပိူဝ်ႈၸိူင်ႉၼၼ် ႁဝ်းၸင်ႇၵွႆႈလႆႈဢႃႇၼႃႇမႃးၶႃႈၼႃႇ။ ပေႃးဢမ်ႇလႆႈဢႃႇၼႃႇမႃး ၵႃႈႁဝ်းၵႃႈၶႂ်ႈၵႂႃႇလၢတ်ႈၼႃႇ ႁဵတ်းသိုၵ်းၵႂႃႇယူႇၼႂ်းထိူၼ်ႇတင်းပီတင်းလိူၼ် ယူႇၵႂႃႇလႃႈထႅင်ႈ 1000 ပီဝႃႈၼႃႇ ပေႃးတၢႆၶိုၼ်းၵိူတ်ႇ တၢႆၶိုၼ်းၵိူတ်ႇၼၼ်ႉ ထႅင်ႈသၵ်း 1000 ပီၵေႃႈ တိုၼ်းဢမ်ႇလႅၵ်ႈလၢႆႈဝၢၼ်ႈမိူင်းလႆႈ။ လိူဝ်သေဝႃႈ ႁဵတ်းႁႂ်ႈဝၢၼ်ႈမိူင်းၵွတ်ႇၽၢၼ် ၵူၼ်းမိူင်းတူၵ်းၼႃႈၵၢၼ် ၵူၼ်းမိူင်းထူပ်းတၢင်းၽၢၼ်ၼႆႉ မၼ်းတေၵႂႃႇလၢႆးၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၼႂ်းမိူင်းတႆးတႄႉ ဢဝ်ႁႅင်းသိုၵ်းသေတိုၵ်းၵေႃႈ ဢမ်ႇၽွမ်ႉၵၼ်။ ပေႃးဢမ်ႇၽွမ်ႉၵၼ်ၵေႃႈ ႁဝ်းၶႃႈႁၼ်ယဝ်ႉ မိူၼ်ၸိူင်ႉၼင်ႇ TNLA ၶဝ် မၢၼ်ႈၼႆႉ မၼ်းဝႃႈ မိူဝ်ႈၼႆႉဝၼ်းသိၼ် မိူဝ်ႈၼႆႉဝၼ်းထမ်း မိူဝ်ႈၼႆႉဝၼ်းပိူၼ်ႈႁဵတ်းၵုသူဝ်ႇတၢင်းလီ မၼ်းမီး ဢမ်ႇမီးၽြႃး ဢမ်ႇမီးတြႃး ဢမ်ႇမီးသင်ႇၶႃႇ ဢမ်ႇမီးဢၼ်လီ ဢမ်ႇမီးဢၼ်ႁၢႆႉၼႃႇ။ ဢၼ်မၢၼ်ႈႁဵတ်းၼႆႉ လူဝ်ႇလႆႈပေႉၵူၺ်း။ ပေႃးပေႉယဝ်ႉ တေလီၵေႃႈ ယူႇတီႈၶဝ်တေႁဵတ်းၵူၺ်း၊ တေႁၢႆႉၵေႃႈ ယူႇတီႈၶဝ်တေႁဵတ်းၵူၺ်းၼႆ မၢၼ်ႈလႆႈမၵ်းမၼ်ႈၸိူင်ႉၼၼ်ၼႃႇၶႃႈ။ တူၺ်းၶဝ်လႄႈ တႆးႁဝ်းတႄႉ မိူဝ်ႈၼႆႉဝၼ်းသိၼ် မေႃတူဝ်ၸႂ်ဝၼ်းတၢႆ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်လဝ်ႈ ၵိၼ်ၶဝ်ႈလႆႈၽၵ်းၵေႃႈပေႃး ၵႂႃႇႁဵတ်းၵုသူဝ်ႇ တဵမ်ၵၢၼ်တဵမ်ၵျွင်း ၵမ်းမၢၼ်ႈဢဝ်မၢၵ်ႇလူင်ပွႆႇသႂ်ႇၼႂ်းဝၢၼ်ႈၼၼ်ႉၼႆႉ မၼ်းသူၼ်ၸႂ်ၶဝ်လူး မၢၼ်ႈၼႆႉၼႃႇ။ ၶႃႈၶႂ်ႈယွၼ်းထၢမ်ၸၢႆးၸွမ် ၵူၼ်းတႆးဢၼ်ယူႇၼႂ်းၵႄႈလွႆၼၼ်ႉ ၶႂ်ႈပိၼ်ႇမၢတ်ႈပုင်ႇတိၼ်ၶိုၼ်းပဵၼ်တႆးၼၼ်ႉ တေလႆႈ။ မၢတ်ႈပုင်ႇတိၼ်ၼႆႉ မၼ်းလမ်ႇလွင်ႈၶႃႈၼႃႇ။ တေႃႇႁႂ်ႈႁဝ်းႁဵတ်းမႃး မၢတ်ႈပုင်ႇတိၼ်တႆးၼႆၵေႃႈ ဢမ်ႇမီးၵႂၢမ်းမၢႆသင်၊ ႁဵတ်းမႃး မၢတ်ႈပုင်ႇတိၼ်ပလွင်ၼႆၵေႃႈ ဢမ်ႇမီးၵႂၢမ်းမၢႆသင်။ မၼ်းမိူၼ်တင်းဝႃႈ ႁႃၽေးသႂ်ႇတူဝ်ႁဝ်းၵူၺ်းၼႃႇ။ သင်ၸိူဝ်ႉဝႃႈ ႁဝ်းၼႆႉ ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ ၽွမ်ႉမၼ်းယဝ်ႉ တိုၵ်းလိုပ်ႈသိုၵ်းမၢၼ်ႈၵူၼ်ႇပင်းလႄႈ ႁဝ်းၵေႃႇတင်ႈမိူင်းၵွၼ်းၶေႃႁဝ်းယဝ်ႉၼႆတႄႉ မိူဝ်ႈၼၼ်ႉတႄႉ ႁဝ်းလူဝ်ႇမီးဝႆႉၵပ်းတူဝ်မိူင်းႁဝ်း။ မိူဝ်ႈလဵဝ်ၼႆႉ တေႃႇႁႂ်ႈဝႃႈ မိူင်းတႆး မိူင်းၶၢင် မိူင်းၶျၢင်းၼႆႉ ဢၼ်တေဢွၵ်ႇၼွၵ်ႈမိူင်းလႆႈ ဢၼ်တေၵႂႃႇတႃႈပႆတၢင်းလႆႈ သိုဝ်ႉတူဝ်ၶိူင်ႈမိၼ်လႆႈ သိုဝ်ႉဝႆႉလူတ်ႉဝႆႉၵႃးလႆႈၼႃႇ ၵႂႃႇငၢႆႈမႃးငၢႆႈ ၵႃႉၵႃႉၶၢႆၶၢႆလႆႈၼၼ်ႉ မၼ်းမီးမၢတ်ႈပုင်ႇတိၼ်မႃးၼၼ်ႉယဝ်ႉ။ ယွၼ်ႉပိူဝ်ႈသင် မၼ်းယူႇတီႈလူင်ပွင်ၸိုင်ႈၶႃႈၼႃႇ။ ၼႂ်းမိူင်းႁဝ်းၶႃႈၼႆႉ ႁဝ်းသင်ဝႃႈ ဝူၼ်ႉဝႃႈ လူင်ပွင်ၸိုင်ႈမိူင်းတႆးၼႆႉၵေႃႈ မၼ်းၵေႃႈယူႇၽၢႆႇတႂ်ႈသိုၵ်းမၢၼ်ႈၼႆၶႃႈလူး။ မၼ်းပွင်ႇသင် ဢၼ်ဝႃႈႁဵတ်းဝႆႉၵပ်းတူဝ်ၼႆႉ ပဵၼ်ၵူၼ်းငိူဝ်ႈဢႃႈ။ ယွၼ်ႉပိူဝ်ႈသင်ၼႆ လမ်ႇလွင်ႈၼႆႉ ႁဝ်းယိပ်းဝႆႉၵပ်းတူဝ်မိူင်းလႂ်ၵေႃႈယဝ်ႉ ပေႃးယူႇမိူင်းထႆးၼႆႉ ႁဝ်းလႆႈဝႆႉၵပ်းတူဝ်ၼႂ်းမိူင်းထႆးၼႆႉ ႁဝ်းမီးသုၼ်ႇႁဵတ်းၵၢၼ်လႆႈ ႁဝ်းမီးသုၼ်ႇၵႃႉၶၢႆလႆႈ ႁဝ်းမီးသုၼ်ႇလႄႇၼွၵ်ႈမိူင်းလႆႈ။ ၵမ်းၼႆႉ ႁဝ်းမႃးယူႇမိူင်းထႆးၼႆႉ ႁဝ်းဢမ်ႇမီးဝႆႉထႆး ၵူၺ်းၵႃႈ ႁဝ်းမီးဝႆႉထႆးၶဝ်ႁဵတ်းပၼ် ဢမ်ႇၸႂ်ႈဝႆႉထႆး ၵူၺ်းၵႃႈဝႃႈ ပဵၼ်ထႆးၶဝ်ၵေႃႈႁဵတ်းပၼ် ၶဝ်ၵေႃႈပၼ်ဢၶႂၢင်ႉႁဝ်း လႄႇလႆႈၼႂ်းမိူင်းထႆး ယူႇလႆႈၼႂ်းမိူင်းထႆး ႁဵတ်းၵၢၼ်လႆႈၼႂ်းမိူင်းထႆး ၵေႃႈပဵၼ်ၸိူင်ႉၼႆၶႃႈၼႃႇ။ မၼ်းလၢၵ်ႇလၢႆးသင်ၵၼ်လူး။ ၵမ်းၼႆႉ ပေႃးဝႃႈလူဝ်ႇႁဵတ်းၽၢတ်ႉသပွတ်ႉ ဝႃႈလူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉ ပေႃးဝႃႈပိူၼ်ႈဝႃႈလူဝ်ႇမၢတ်ႈပုင်ႇတိၼ် ဝႃႈလူဝ်ႇဢိင်ထွင်ႇသု ဝႃႈလူဝ်ႇသမၵ်ႉၵၢတ်ႉ ဝႃႈႁဵတ်းၼၼ်ၸိူင်ႉၼၼ်ၼႆႉ ပေႃးမီးၸိူင်ႉၼႆ ႁဝ်းမီးဢဝ်ဝႆႉပဢူဝ်း မီးဢဝ်ဝႆႉပလွင်ႈ မီးဢဝ်ဝႆႉတႆး ၵေႃႈႁဵတ်းလႆႈၶႃႈလႃႈ။ လႆႈ ပိူၼ်ႈဢဝ်ၸိုင်ႈမိူင်းမၵ်းမၼ်ႈၼၼ်ႉ ႁဵတ်းလႆႈၶႃႈလႄႈ ၼႃႇ ဝႆႉၵပ်းတူဝ်ၼႃႇ။ ဢၼ်ပီႈၼွင်ႉၶဝ်ဝႃႈ တႆးၵေႃႈလူဝ်ႇမီးဝႆႉတႆးယဝ်ႉ ဢၼ်ယူႇၼႂ်းပလွင်ႈၸိူဝ်းၼၼ်ႉ လူဝ်ႇၶိုၼ်းႁဵတ်းဝႆႉတႆးယဝ်ႉဝႃႈ မၼ်းမီးၵႂၢမ်းမၢႆၶႃႈ။ ဢၼ်လူဝ်ႇႁဵတ်းၼၼ်ႉ ၵူႈႁိူၼ်းႁိူၼ်းလူဝ်ႇမီးမၢတ်ႈပုင်ႇတိၼ် ၵူႈႁိူၼ်းႁိူၼ်းလူဝ်ႇမီးဢိင်ထွင်ႇသု ၼႆၵူၺ်းလမ်ႇလွင်ႈ။ ယွၼ်ႉဝႃႈ ႁဝ်းတိုၵ်ႉယူႇၽၢႆႇတႂ်ႈဢႃႇၼႃႇၸၵ်ႉမၢၼ်ႈပူၵ်းပွင်ယူႇ ယူႇၽၢႆႇတႂ်ႈဢႃႇၼႃႇမၢၼ်ႈဢုပ်ႉပိူင်ႇၽွင်းငမ်းယူႇ ႁဝ်းတေၵႂႃႇသၢၼ်ၶတ်းမၼ်းၵေႃႈ ႁဝ်းယူႇယၢပ်ႇၵူၺ်းၼႃႇ။ တူၺ်းပီႈၼွင်ႉပလွင်ႈၶဝ်ႁဵတ်းယဝ်ႉ လိၵ်ႈမၢၼ်ႈပူတ်းပႅတ်ႈယဝ်ႉ ဢဝ်လိၵ်ႈတဢၢင်းၶိုၼ်ႈမႃးသွၼ်ၼႂ်းႁူင်းႁဵၼ်းၼႆႉ ၸႂ်ႈ တွၼ်ႈတႃႇတဢၢင်းၶဝ်တႄႉ ၶဝ်မေႃလၢတ်ႈ ၶဝ်မေႃၸႂ်ႉ ၶဝ်မေႃတိုဝ်း ၶဝ်မေႃတႅမ်ႈ။ ၵူၺ်းၵႃႈ တႃႇတေၸႂ်ႉတေႃႇၵူၼ်းတၢင်ႇၶိူဝ်းၼၼ်ႉ ၶဝ်ၵေႃႈလႆႈၸႂ်ႉလိၵ်ႈမၢၼ်ႈယူႇလီဢႃႈၼႃႇ။ မိူၼ်ၸိူင်ႉၼင်ႇတႆးႁဝ်း လူဝ်ႇမီးလိၵ်ႈတႆး ႁဝ်းလူဝ်ႇမေႃလိၵ်ႈတႆး ယဝ်ႉၵေႃႈလူဝ်ႇၸႂ်ႉလိၵ်ႈတႆး။ ၵေႃႈ ႁဝ်းၵေႃႈ ဢၼ်လႂ်လီတႃႇၸိူဝ်ႉၶိူဝ်း ႁဝ်းလူဝ်ႇလႆႈႁဵတ်းဢႃႈ ၼႃႈ။ ပေႃးမီးတၢင်းႁၵ်ႉဢၼ်လႂ် တေပဵၼ်ၽွၼ်းလီတႃႇၸိူဝ်ႉၶိူဝ်းၼႆႉ ႁဝ်းတိုၼ်းလူဝ်ႇလႆႈႁတ်းဢႃႈ ၼႃႈ လူဝ်ႇလႆႈၶတ်းၸႂ်ဢႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ႁဝ်းၶႃႈၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈ ဝၼ်းတၢင်းၼႃႈတႄႉ ႁဝ်းယႃႇပေပဵၼ်ပၢႆးဝူၼ်ႉ ဢၼ်ဝႃႈၸင်းမၢၼ်ႈမဵဝ်းလဵဝ်ၵူၺ်းၼႆ။ ပေႃးဝႃႈႁဝ်းၸင်းမၢၼ်ႈ ႁဝ်းတေလႆႈထိုဝ် ႁဝ်းတေလႆႈၽွမ်ႉၵၼ် ႁဝ်းတေလႆႈႁၵ်ႉၵၼ် ႁဝ်းတေလႆႈၸွႆႈၵၼ်။ မိူဝ်ႈၼၼ်ႉ ႁဝ်းၸင်းမၼ်း ႁဝ်းလိုမ်းမၼ်းလႆႈ။ မိူဝ်ႈလဵဝ်တႄႉ တေႃႇႁႂ်ႈႁဝ်းၸင်းမၼ်းတၢၼ်ႇႁိုဝ်ၵေႃႈယဝ်ႉ ၶႂ်ႈၵိၼ်ၼိူဝ်ႉလိပ်းမၼ်းၵေႃႈယဝ်ႉ ႁဝ်းဢမ်ႇၸၢင်ႈႁဵတ်းသင်တင်းမၼ်း။ ယွၼ်ႉပိူဝ်ႈသင်ၶႃႈ ႁဝ်းဢမ်ႇမီးႁႅင်းၽွမ်ႉႁူမ်ႈၵၼ်။ သင်ဝႃႈႁဝ်းဢဝ်ၵႂႃႇမၢၼ်ႈတၢႆၵေႃႉ မၢၼ်ႈဢဝ်ႁဝ်းၽဵဝ်ႈပႅတ်ႈႁဝ်းတင်းဝၢၼ်ႈႁဝ်းဢႃႈ။ ယွၼ်ႉပိူဝ်ႈႁဝ်းဢမ်ႇမီးသိုၵ်း တေမႃးႁူမ်ႇလူမ်ႈမၼ်းႁဝ်းၶႃႈၼႃႈ။ ၼႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႇပေၸင်းမၢၼ်ႈတၢင်းလဵဝ်ၵူၺ်းၼႆ။ တူဝ်ႁူဝ်ၸင်းမၢၼ်ႈၼႆႉ လူဝ်ႇလႆႈယိုဝ်းမၢၼ်ႈၼေႃႈ လူဝ်ႇလႆႈတိုၵ်းမၢၼ်ႈၼေႃႈၼႆ။ ႁဝ်းလူဝ်ႇဝူၼ်ႉဝႆႉတၢင်းဝႃႈ ႁဝ်းတိုၵ်းမၢၼ်ႈယဝ်ႉ ႁဝ်းပေႉယဝ်ႉလွႆၼႆႉ ႁဝ်းလႆႈယဝ်ႉတပ်ႉၼႆႉ ၵူၺ်းၵႃႈ ၵူၼ်းၼႂ်းဢိူင်ႇ ၵူၼ်းၼႂ်းဝၢၼ်ႈ ၵူၼ်းၼႂ်းဝဵင်းႁဝ်း တေလႆႈပၢႆႈၼၼ်ႉ မၼ်းၵိုင်ႇတၢၼ်ႇ။ ၵမ်းၼႆႉ ၼိူဝ်ၵၢင်ႁၢဝ်ၵေႃႈမႃး ၼိူဝ်လိၼ်ၵေႃႈမႃး ၼႃႈ ၵူၼ်းမိူင်းၵေႃႈ ၵႂႃႇၵႃႉၵႂႃႇၶၢႆၵေႃႈယၢပ်ႇ ယူႇယူႇၵိၼ်ၵိၼ်ၵေႃႈယၢပ်ႇၼႆ။ မိူၼ်တင်းဝႃႈ ႁဝ်းႁႃၽေးမႃးပၼ်ၵူၼ်းမိူင်းႁဝ်းၵူၺ်း ၼႃႈ ပေႃးဢမ်ႇၽွမ်ႉၵၼ် ႁဝ်းဢမ်ႇမီးႁႅင်း။ ပေႃးႁဝ်းဢၢၼ်းတိုၵ်းမၢၼ်ႈ လူဝ်ႇမီးႁႅင်းၽွမ်ႉႁူမ်ႈ ၽွမ်ႉႁူမ်ႈၼႂ်းတႆးၵေႃႈ ဢမ်ႇပေႃး လူဝ်ႇမီးလွင်ႈၽွမ်ႉႁူမ်ႈတၢင်ႇမိူင်း ယဝ်ႉၵေႃႈ တၢင်ႇၶိူဝ်း ၼႃႈ ယဝ်ႉၵေႃႈ ပေႃးၸၼ်ဢဝ်တၢင်ႇမိူင်း ၶဝ်ႈမႃးၸွႆႈႁဝ်းလႆႈၼႆ ၶႅၼ်းလီ ၼႃႈ။ ပေႃးယင်းတိုၵ်ႉပဵၼ်ဢၼ်ႁဝ်းပဵၼ်ၵႃႈပူၼ်ႉမႃးလႄႈ ပဵၼ်ယူႇဝၼ်းမိူဝ်ႈၼႆႉၼႃႈ ၵႂႃႇတိုၵ်းမၢၼ်ႈၵေႃႈ ႁဝ်းဢမ်ႇမီးလွင်ႈၽွမ်ႉႁူမ်ႈလႄႈ မၼ်းမိူၼ်တင်းဝႃႈ ဢဝ်မႅင်းမဝ်ႇမိၼ်ၶဝ်ႈၵွင်ၾႆးၵႂႃႇ ၼႃႈ။ တူၺ်းၶႃႈ မိူင်းတႆးပွတ်းႁွင်ႇႁဝ်း လိုပ်ႈတိုၵ်းမၢၼ်ႈလႆႈမူတ်းဢေႃႈ ပီႈၼွင်ႉတဢၢင်းၶဝ် ပီႈၼွင်ႉၵူဝ်းၵၢင်ႉၶဝ်။ ၵမ်းလိုၼ်းသုတ်းမႃး ၸင်ႇလႆႈသင်ၶႃႈ ထွႆၵူၼ်းမိူင်းၵေႃႈ တုၵ်ႉၶၶၢၼ်ၸႂ် ၵမ်းလိုၼ်းမႃးၵေႃႈ လႆႈပၼ်မၢၼ်ႈၶိုၼ်းၼႆ။ ဢၼ်ၼၼ်ႉတႄႉ ဢမ်ႇထုၵ်ႇလီလႆႈပဵၼ်ၼႆ။ လူဝ်ႇလႆႈမေႃႁၵ်ႉၵၼ် ၸွႆႈၵၼ် ထႅမ်ၵၼ် လူၺ်ႈဢမ်ႇၸႅၵ်ႇၽေၸိူဝ်ႉၶိူဝ်း ဢမ်ႇၸႅၵ်ႇၽေၸၢဝ်းၶိူဝ်း ဢမ်ႇၸႅၵ်ႇၽေၽႃႇသႃႇ သႃႇသၼႃႇ ၵႂၢမ်းလၢတ်ႈ။ ၵူၺ်းၵႃႈ ႁဝ်းတေထိုဝ်လႆႈ ၵူၼ်ႇပင်းလႆႈ ဢႃႇၼႃႇသိုၵ်းမၢၼ်ႈ ဢၼ်ၼၼ်ႉတႄႉ လူဝ်ႇလႆႈပဵၼ်ပဝ်ႉမၢႆယိူင်းဢၢၼ်းသုင်သုတ်းယဝ်ႉၶႃႈ။ ၵူႈၶိူဝ်းၶိူဝ်းၶႃႈယဝ်ႉ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ ၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။